ၸတ်းတူၺ်းၶႃႈ မိူဝ်ႈလဵဝ်ၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ မီးဝဵင်းလႂ် တီႈမၼ်းလႆႈယူႇထၢင်ႇႁၢင်ႈတႄႉတႄႉဝႃႈ လိူဝ်သေဝႃႈ ယူႇၸမ်မၢၼ်ႈႁႄ မၢၼ်ႈပၼ်တၢင်ႇမူႇတၢင်ႇၸုမ်းၶဝ်မႃးၵဝ်း ၵူၼ်းၸိူဝ်းၼၼ်ႉ ၵတ်းယဵၼ်ၵႂႃႇ။ ၵမ်းၼႆႉ ပေႃးယူႇၸမ်တႆးႁဝ်းၼႆ သူၸဝ်ႈတူၺ်းၶႃႈ လုၵ်ႈလၢၼ်ႁဝ်း မၢင်ပိုၼ်ႉတီႈၼႆႉ လုၵ်ႈလၢၼ်တႆး မၢင်ပိုၼ်ႉတီႈၼႆႉ သွၵ်ႈတိၼ်ယင်းပႆႇမီးတိုဝ်း မၢင်ၵေႃႉ ၶႅပ်းတိၼ်ယင်းပႆႇမီး သႂ်ႇၶူဝ်းယင်းပႆႇမီးၼုင်ႈ မၢင်ၵေႃႉၼႆႉ ၼႃႇ မီးတႄႉမီး မၼ်းၵွတ်ႇၽၢၼ်ႇဢဝ်ၼေႃႈ ဝႃႈၼေႃႈ။ ၵႂႃႇတူၺ်းလႄႈ ၼႂ်းၼႃႈတီႈသိုၵ်းတႆး ၵုမ်းၵမ်ၵူႈတီႈတီႈၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်း ၵွတ်ႇၽၢၼ်ၵၼ်ၵမ်ႈၼမ် ၼႃႇ။ ယွၼ်ႉပိူဝ်ႈသင် ၶွင်မၼ်းယွၼ်ႉ ဢမ်ႇဝႃႈ မၢင်တပ်ႉသိုၵ်း မၢင်ၸုမ်း ပႃးယွၼ်းပႃးၽိုၼ်းၶႃႈၼေႃႈ။ ၽိုၼ်းၵေႃႈ လႆႈၵႂႃႇၵိုတ်းပၼ်မၼ်းထႅင်ႈ ၼႃႇ။ ႁူဝ်ႉလွမ်ႉႁူဝ်ႉတပ်ႉၵေႃႈ လႆႈလွမ်ႉပၼ်မၼ်းထႅင်ႈ၊ ၶုတ်းလုၵ်းထႅၼ်ႈ လႆႈၵႂႃႇၶုတ်းပၼ်မၼ်းထႅင်ႈ။ မၼ်းဢမ်ႇႁဵတ်းၶုၼ်တႆးၵၼ်ၼႃႇ ၼႃႇ။ ၵူၺ်းၵႃႈ ၽူႈပဵၼ်ပိူၼ်ႈမႃးငႄႈလွမ်ႉလွမ်ႉ ပိူၼ်ႈငိၼ်းၶၢဝ်ႇမႃးၼႆ လႅၼ်ႈပၢႆႈသွၵ်ႈတီႈၼုမ်ႇ ၶႂ်ႈတၼ်းလႆႈဢႃႈ။ ပိူၼ်ႈႁဝ်းၵၼ်ၼႆႉ မီးလၢႆၸွမ်းမၢင်ဢႃႈ ၼႃႇ။ ယူႇၼႂ်းႁိူၼ်းၼႂ်းလွႆ ၸွမ်းမႃး ဢဝ်ၵွင်ႈဢဝ်ၵၢင်ႇ ၸွမ်းၶႆႈႁွႆးတိၼ်မၼ်းၼႃႇ ပိူၼ်ႈႁဝ်းၵၼ် ၼႃႇ။ ပိူၼ်ႈလႆႈငိၼ်းဝႃႈ ပိူၼ်ႈမႃးၼႃႇ ငိၼ်းၶၢဝ်ႇပိူၼ်ႈမႃးၵေႃႈ ပိူၼ်ႈႁႃတၢင်းပၢႆႈဢႃႈ ၼႃႇ။ တိၼ်ၵူၼ်ႈပိူၼ်ႈသၼ်ႇယင်ႇယင်ႇ ဢၼ်ၼၼ်ႉၼႃႇ ဢၵျၢင်ႉတၢင်းယၢမ်ႈ ၶွင်ၵူၼ်းဢွၼ်ႁူဝ်တႆးၶႃႈ ၼႃႇ ၵူၼ်းဢွၼ်ႁူဝ်တႆးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၸင်ႇဝႃႈ ပေႃးတႆးဢၼ်ႁဵတ်းၵၢၼ်မိူင်းတႄႉတႄႉ ၼေႃႈ ဢမ်ႇဝႃႈၼင်ႇႁိုဝ် တႆးႁဝ်း ၸိူဝ်းမီးပိင်ႇၺႃႇ ပေႃးတေၸၢင်ႈလုၵ်ႉၶိုၼ်ႈမႃးႁဵတ်းၵၢၼ်ဝၢၼ်ႈၵၢၼ်မိူင်းႁဝ်းၼႆႉ ႁဝ်းလူဝ်ႇမီးတပ်ႉသိုၵ်းႁဝ်းလႄႈ ႁူမ်ႇလူမ်ႈမၼ်းၶဝ် ၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၼႆႉ ပိူၼ်ႈမီးၶႃႈလူး၊ ၼႂ်းဝဵင်းပိူၼ်ႈပၼ်ၼႃႈတီႈတမ်းရူတ်ႇၼႆႉယူႇၼေႃႈ၊ မိူၼ်ၸိူင်ႉၼင်ႇဝႃႉၶဝ်ၼႆႉ မီးတမ်းရူတ်ႇဝႃႉ၊ ပိူၼ်ႈၼႂ်းဝဵင်းၼႆႉ ဢဝ်တမ်းရူတ်ႇယူႇဝႆႉ။ ပေႃးတႃႇတေၶႂၵ်ႈၼႃႈသိုၵ်း ၼႃႈလိၼ်ၼႃႈတီႈ ၶႂၵ်ႈဢဝ်ၼႃႈလိၼ်ၼႃႈတီႈၼႆႉ ဢဝ်ၼႃႈတီႈၶဝ်ပွႆႇသိုၵ်းဢႃႈ။ ၼႂ်းဝဵင်းၼႆႉ ၼင်ႇႁိုဝ်တေဢမ်ႇမီးၽူႈလၵ်ႉၵူၼ်းၸူၼ် ၵူၼ်းႁၢႆႉၵူၼ်းမိူၵ်ႈ ၶဝ်ပွႆႇဝႆႉတမ်းရူတ်ႇဢႃႈ ၼႃႈ ယႄးၼေႃႈ၊ ၵူၼ်းတႆးႁဝ်းဝႃႈႁၢၼ်ၼၼ်ႉၶႃႈၼေႃႈ။ သူၸဝ်ႈတူၺ်းၶႃႈ၊ တႆးႁဝ်းမီးတီႈလႂ်ၶႃႈ၊ ဝဵင်းၵေးသီးမီးၶႃႈ ယႄးတႆး၊ ဝဵင်းမိူင်းၵိုင်မီးၶႃႈၼႆႉ ယႄးတႆးႁဝ်း။ ဢၼ်တႆးႁဝ်းၵႂႃႇႁဵတ်းယႄးမၢၼ်ႈၼႆႉ ၼုင်ႈၶူဝ်းမၢၼ်ႈတႄႉမီးၶႃႈ ၼႃႈ၊ လၢႆးၶႃႈမီးၶႃႈၼႆႉ၊ တႃႇတေတူၺ်းထိုင်ၵူၼ်းဝၢၼ်ႈၵူၼ်းမိူင်းၼႂ်းဝဵင်းလၢႆးၶႃႈ မီးၶႃႈလူး။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈတႆးႁဝ်းၶႃႈၼႆႉၼႆႉ ဢဝ်သိုၵ်းပဵၼ်ယႂ်ႇၵူၺ်း၊ ဢမ်ႇလႆႈဢဝ်ၵူၼ်းမိူင်းပဵၼ်ယႂ်ႇ။ ဢဝ်သိုၵ်းပဵၼ်ယႂ်ႇမႃးၼၼ်ႉ ဢမ်ႇၸႂ်ႈဝႃႈ ဢဝ်ၵူၼ်းဢွၼ်ႇပဵၼ်ယႂ်ႇၼေႃႈ၊ ဢဝ်ၵူၼ်းလူင်ပဵၼ်ယႂ်ႇ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ သူၸဝ်ႈၶႃႈ ဢွၼ်ၵၼ်ဝူၼ်ႉၶႆႈၸႂ်တူၺ်းလီလီ။ တႆးႁဝ်းၼႆႉ လုၵ်ႉၽိုၼ်ႉမႃးၼႆႉ 68 ပီၶႃႈ။ 68 ပီၼႆႉ ပေႃးႁဝ်းမႃးၼပ်ႉတူၺ်းဝႃႈ ႁဝ်းသုမ်းဝဵင်းလႂ်လၢႆလၢႆၼႆ မိူဝ်ႈလဵဝ်ၼႆႉ ဢၼ်ၼပ်ႉဢၼ်ႁဝ်းသုမ်းၼႆႉ ပေႃးဢမ်ႇၶႂ်ႈၼပ်ႉလႆႈဢႃႈ။ ၵူၺ်းၵႃႈ ဢၼ်ႁဝ်းမီးၼၼ်ႉတႄႉ ၵိုတ်းဢေႇၼႃႇယဝ်ႉဢိူဝ်ႈ ၼႃႈ။ မိူင်းတႆးပွတ်းၸၢၼ်း ဝဵင်းလူင်တူၼ်ႈတီးဝႃႈ မီးသိုၵ်းတႆးလၢႆၵေႃႉၶႃႈ ၼႂ်းဝဵင်းလူင်တူၼ်ႈတီး၊ မီးယႄးတႆးလၢႆၵေႃႉၶႃႈ ၼႂ်းဝဵင်းလူင်တူၼ်ႈတီး၊ တႃႇတေႁူမ်ႇလူမ်ႈပၼ်ၵူၼ်းၼႂ်းမိူင်းႁဝ်း မီး။ သိုၵ်းတႆးႁဝ်းလူး ၸွင်ႇတေမီးၼႆ ၼႂ်းဝဵင်းတူၼ်ႈတီးၶႃႈ ၼႃႈ မီးဝၢၼ်ႈလွင်ႈ တေမီးဢိတ်းဢွတ်းၵေႃႈ ၼႃႈ ၼႂ်းဝဵင်းတႄႉ တိုၼ်းမီး။ ဝဵင်းယႂ်ႇဝဵင်းလူင် ဢၼ်တႆးႁဝ်းၵုမ်းၵမ်လႆႈ ဝဵင်းၵဵင်းတုင်မီးၶႃႈၼႆ သိုၵ်းတႆးႁဝ်းၼႂ်းဝဵင်းၵဵင်းတုင် မီးလႆႈ ၼႃႈ။ ပေႃးမႃးထိုင်ပွတ်းမိူင်းပဵင်းၼႆႉ ၺႃးပိူၼ်ႈယိုဝ်းဝႃႈ သိုၵ်းတႆးႁဝ်းၼႃႈ လိၼ်ၵဵင်းတုင်ဝၢင်းၵေႃႈ တႄႇဝႃႈ ႁဝ်းၶႃႈမႃးတူၺ်းၸိူင်ႉၼႆ ပိူၼ်ႈၼႆႉ ပိူၼ်ႈမီးဝႆႉ ၵူၼ်းၶွင်ပိူၼ်ႈ ၼႂ်းဝဵင်းပိူၼ်ႈမီးဝႆႉ ၼႃႈ။ သိုၵ်းတႆးႁဝ်းၼႆႉ ၼႂ်းဝဵင်းၼႆႉ တေမီးဝႆႉၽွင်ႈၵေႃႈ မၼ်းၸင်ႇဝႃႈ သၢႆလပ်ႉဝႃႈၼႆ သၢႆၶၢဝ်ၼႆ တေမီးယူႇၵေႃႈ ၼႃႈ။ ၵူၺ်းၵႃႈဝႃႈ ႁႂ်ႈပေႃးဝႃႈ ၸၢင်ႈၸွႆႈထႅမ်ပူၵ်းပွင် ပိူၼ်ႈမႃးပိၵ်ႉယိုၼ်ႈၵူၼ်းမိူင်းဝႃႈ ပိူၼ်ႈမႃးလၵ်ႉမႃးၸူၼ်ႁဝ်းဝႃႈ ပိူၼ်ႈမႃးႁဵတ်းႁၢႆႉလူလၢႆႁဝ်းဝႃႈၼႆ သိုၵ်းတႆးႁဝ်း တေတိုၼ်းမႃးၸွႆႈၶႃႈ ယူႇၼႂ်းထိူၼ်ႇၼႂ်းပႃႇပုၼ်ႉ။ တႄႉတႄႉၼႆႉ ၼႂ်းဝဵင်းၼႆႉ ႁဝ်းလူဝ်ႇမႅင်ႇ ႁဝ်းလူဝ်ႇ ပေႃးႁဝ်းၵုမ်းၵမ်လႆႈလီလီၼႆ ၼႂ်းဝဵင်းၼႆႉ ၼင်ႇႁိုဝ်တေဢမ်ႇမီးၽူႈလၵ်ႉၵူၼ်းၸူၼ် မီးၵူၼ်းႁၢႆႉၵူၼ်းမိူၵ်ႈ ၼႃႈ။ ပေႃးဝႃႈ ၵေႃႉလႂ်ႁၢႆႉ ၵေႃႉလႂ်မိူၵ်ႈ ၵေႃႉလႂ်ၽိတ်း ၵေႃႉလႂ်ၸွမ်းပိူင်တြႃးၼႆၵေႃႈ ဢဝ်တူၵ်းၶွၵ်ႈ ၺွပ်းဝႆႉ မၢပ်ႇမႆႈငိုၼ်းမၼ်းၼႃႈ လူဝ်ႇမီးၼႆၶႃႈၼႃႈ။ ဝၼ်းမိူဝ်ႈလဵဝ်ၼႆႉ ဢွၼ်ၵၼ်ဢႃႈ ပိုင်ႈမၢၼ်ႈတႆးၶႃႈၼႃႈ ပီႈၼွင်ႉၼႂ်းဝဵင်း ဢမ်ႇၸၢင်ႈပိုင်ႈၽႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉၼႂ်းဝဵင်းၼႆႉ သိုၵ်းတႆးၼႆႉ မိူဝ်းထိုင်လႆႈ မိူဝ်ႈလဵဝ် ၵဵပ်းၶွၼ်ႇဢဝ်ထိုင်ဢႃႈ ႁဵတ်းလိၵ်ႈၶဝ်ႈမိူဝ်းဢေႃႈၼႃႈ ၶဝ်ၵေႃႈလႆႈမႃးသၢင်ႈပၼ်ၼႆႉ။ မိူၼ်ၸိူင်ႉဝဵင်းလၢႆးၶႃႈၼႆႉ မိူဝ်ႈလဵဝ်ၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵဵပ်းၵိၼ်ၶွၼ်ႇၼႆႉ တေႃႇထိုင်ၼႂ်းဝဵင်းမၼ်းၼႃႈ ၵဵပ်းၵိၼ်ၶွၼ်ႇၼႆႉ ၵေႃႈဢမ်ႇႁူမ်ႇလူမ်ႈမၼ်းသင်ပၼ် ပီႈၼွင်ႉၼႂ်းဝဵင်းႁဝ်းၶဝ် ၵႃႈလႆႈၺႃးမၢၼ်ႈဢဝ်ႁူမ်ႇလူမ်ႈဝႆႉၵူၺ်းၶႃႈ။ တႄႇဝႃႈ သင်ဝႃႈႁဝ်းလႆႈသေ ဝဵင်းလႂ်ဝဵင်းၼိုင်ႈ ၼေႃႈ ဢမ်ႇလႆႈဢၼ်ယႂ်ႇၵေႃႈ ႁဝ်းဝႃႈ မိူင်းၵိုင်ၼႆႉ မီးသိုၵ်းမၢၼ်ႈသေၵေႃႉႁေ မီးယႄးမၢၼ်ႈသေတူဝ်ဝႃႈႁေ ၵေးသီးၼႆႉ မီးသိုၵ်းမၢၼ်ႈသေၵေႃႉ မီးယႄးမၢၼ်ႈသေၵေႃႉဝႃႈႁေ မၼ်းၵေႃႈတေလႆႈႁၼ်ၽၢင်ႁၢင်ႈ တႆးႁဝ်းၶႃႈ ႁိုင်မႃးၼႆၶႃႈၼႆႉ။ ဝဵင်းမိူင်းၵိုင်ႁဝ်းတေလႆႈႁၼ်ၼႃႇ ဝဵင်းလၢႆးၶႃႈတေလႆႈ ဝၼ်းမိူဝ်ႈၼႆႉ ဝဵင်းလဵၵ်ႉလဵၵ်ႉၵွၼ်ႇ ဝဵင်းၼိုင်ႈၼႆႉၵေႃႈ တႆးဢမ်ႇလႆႈ ၵႃႈလႆႈတင်ႈဝဵင်းမႂ်ႇ ဝၢၼ်ႈႁႆးၼႆႉ ထႅင်ႈဢိတ်းၵေႃႈ တႆးတေလႆႈတင်ႈထႅင်ႈဝဵင်းမႂ်ႇ လွႆတႆးလႅင်းၼႆႉ တေလႆႈၵႂႃႇတင်ႈမႂ်ႇ ဝႃႈၶႂ်ႈလႆႈဝဵင်းႁဝ်း တႆးႁဝ်း ဝဵင်းၵဝ်ႇၵဝ်ႇၸိူဝ်းၼၼ်ႉတႄႉ ႁဝ်းဢမ်ႇလႆႈဝဵင်းၶႃႈၼႃႇ ယွၼ်ႉပိူဝ်ႈၶႃႈ ယွၼ်ႉႁဝ်းဢမ်ႇၽွမ်ႉၵၼ်ၼႆႉ ႁဝ်းဢမ်ႇလႆႈၶႃႈၼႃႇ။ ႁဵတ်းသင်လႄႈ ၵူဝ်းၵၢင်ႉၶဝ်ၼႆႉ ၶဝ်လႆႈ သႅၼ်ဝီၼႆႉ မီးသိုၵ်းမၢၼ်ႈသေၵေႃႉ ၵူတ်ႉၶၢႆႉ မီးသိုၵ်းမၢၼ်ႈသေၵေႃႉ မိူဝ်ႈလဵဝ်ၵေႃႈ ႁဝ်းဝႃႈၼေႃႈ ၵူၺ်းၵႃႈ ဝၼ်းတၢင်းၼႃႈၼႆႉ မၢၼ်ႈတေဢဝ်ၶိုၼ်းဢိူဝ်ႈၵေႃႈ ဢမ်ႇၸႂ်ႈတႄႉ။ ပေႃးမၢၼ်ႈဢဝ်ၶိုၼ်းၵေႃႈ တႆးဢမ်ႇလႆႈလႄႈ ၵေႃႈပဵၼ်မၢၼ်ႈၼႆလႄႈၼႃႇ။ ၼမ်ႉၶမ်းၵေႃႈ မၢၼ်ႈတေဢဝ်ၶိုၼ်းဢိူဝ်ႈၵေႃႈ ဢမ်ႇၸႂ်ႈတႄႉ။ ၵူၺ်းၵႃႈ မိူဝ်ႈလဵဝ်တႄႉ ၶဝ်ပႆႇဢဝ် ၶဝ်တိုၵ်ႉဢဝ်လွၵ်းလၢႆးၽႅၼ်ၵၢၼ်မိူင်းၶဝ် ထွႆၼႆ ၽွၼ်းႁႅင်းသိုၵ်းၶဝ်ဝႆႉတိၵ်းတိၵ်း။ မိူဝ်ႈလဵဝ် ၽွမ်ႉတိုၵ်းဢဝ် ၶိူင်ႈမိၼ်ၽွမ်ႉဢဝ် လူတ်ႉထၢင်ႇၵႃးတိုၵ်းၽွမ်ႉဢဝ် ႁႅင်းသိုၵ်းၽွမ်ႉယိုဝ်းဢဝ်ၼႆ မိူဝ်ႈၼၼ်ႉ ၶဝ်တေတိုၵ်းဢဝ်ၶိုၼ်းဢဝ်မၢၼ်ႈၼႃႇ။ မိူဝ်ႈလဵဝ်တႄႉ ၶဝ်ပႆႇတိုၵ်းၶႃႈၼႃႇ။ ၵမ်းၼႆႉ တႆးႁဝ်းၼေႃႈ ၸၢဝ်းၶိူဝ်းဢွၼ်ႇၶဝ် မႃးၵုမ်းၵမ်ၵႂႃႇၼႃႇ ဝၢႆးသေပိူၼ်ႈမိူဝ်းၵႂႃႇ တႆးၵေႃႈ ၶိုၼ်းလႆႈၽဵဝ်ႈၶီႈငႄႈဝႃႈ မၢၼ်ႈတေၶိုၼ်းမႃးဢဝ်ၶိုၼ်းၼႆၼႃႇ ၼႂ်းတီႈယူႇၼႆႉ ဢမ်ႇၸႂ်ႈဝႃႈ တႆးတေလႆႈၶႃႈၼႃႇ။ တႆးတေလႆႈသိုဝ်ႉ တႆးတေလႆႈႁဵတ်းၵူၼ်းထိူၼ်ႇၶိုၼ်းမိူၼ်ၵဝ်ႇၵူၺ်း။ ပေႃးမၢၼ်ႈၶိုၼ်းဢဝ်လႆႈဝဵင်းၼမ်ႉတူႈ သိုၵ်းတႆးၵေႃႈ ႁဵတ်းၵူၼ်းထိူၼ်ႇဝၢၼ်ႈၼွၵ်ႈမၼ်းလႄႈ ၼႂ်းဝဵင်းၼမ်ႉတူႈၼၼ်ႉ မၢၼ်ႈတေဢဝ်ယႄးၶဝ်မိူဝ်းဝႆႉ ဢဝ်သိုၵ်းၶဝ်မိူဝ်းဝႆႉ ၵူၼ်းမိူင်းၵေႃႈ ၵႃႈလႆႈဢဝ်မၢၼ်ႈၼႃႇ ႁူမ်ႇလူမ်ႈဝႆႉၼႃႇ။ မိူဝ်ႈလဵဝ်ၼႆႉ မၢၼ်ႈမိူဝ်းလႆႈဝဵင်းလႃႈသဵဝ်ႈၼႆႉ ၵူၼ်းမိူင်းဝဵင်းလႃႈသဵဝ်ႈၵေႃႈ လႆႈၵတ်းလႆႈယဵၼ်ၶိုၼ်းၼေႃႈ။ ၵျွၵ်ႉမႄးၵေႃႈ မၢၼ်ႈမိူဝ်းလႆႈၶိုၼ်း၊ သီႇပေႃႉ မၢၼ်ႈမိူဝ်းလႆႈၶိုၼ်း၊ ၼွင်ၶဵဝ် မၢၼ်ႈမိူဝ်းလႆႈၶိုၼ်း၊ မိူင်းၵုတ်ႈ မၢၼ်ႈမိူဝ်းလႆႈၶိုၼ်း။ ၸွင်ႇၸႂ်ႈတႆးလႆႈၶႃႈၼႆႉ။ လႆႈ။ ပေႃးမၢၼ်ႈလႆႈၵေႃႈ မၢၼ်ႈၵေႃႈၵုမ်းၵမ်ႁႂ်ႈၵဵပ်းၵိၼ်ၶွၼ်ႇႁဝ်းႁႂ်ႈ ပေႃးလုၵ်ႈဢွၼ်ႇႁဝ်းယႂ်ႇမႃးထႅင်ႈၼႆၵေႃႈ ဢွၼ်ၵၼ်လၢတ်ႈၵႂၢမ်းမၢၼ်ႈႁႂ်ႈ တႆးႁဝ်းႁဵတ်းသင်လႆႈၶႃႈ၊ ၶိုၼ်းႁဵတ်းၵူၼ်းထိူၼ်ႇၶႃႈၼႃႇ။ ပေႃးၶႂ်ႈၵိၼ်ၶဝ်ႈမႃးၼႆ သိုၵ်းတႆးလႆႈႁိုဝ်၊ ႁဵတ်းလိၵ်ႈမႃးထိုင်တီႈၶိင်းၵၢင်ႉ ၶိင်းၵၢင်ႉ ဢဝ်ၶိုၼ်းၵႂႃႇပၼ်ၽူႈမၢႆ ၽူႈမၢႆၶိုၼ်းၵႂႃႇႁႃထၢမ်ၵူၼ်းဝၢၼ်ႈၵူၼ်းသူၼ် ၵႂႃႇသၢင်ႈႁိူၼ်းၶိင်းႁဵင်ၼႃႇ။ ၶိင်းၵၢင်ႉၵႂႃႇလၢတ်ႈ ၽူႈမၢႆၵေႃႈႁဵတ်းၵၢၼ် ၵမ်းၼႆႉၶိုၼ်းဢဝ်ၵႂႃႇသၢင်ႈဝႆႉတီႈႁိူၼ်းၶိင်းႁဵင် ၶိင်းႁဵင်ဢဝ်ၶိုၼ်းလႆႈၶၢၼ်းၵူၼ်းဝၢၼ်ႈတေႃႇၵႂႃႇပၼ် ၸွမ်းႁူၺ်ႈၸွမ်းလွႆပုၼ်ႉၼႃႇ သိုၵ်းၶဝ် တေလႆႈႁဵတ်းၵူၼ်းထိူၼ်ႇႁႅင်းဝႆႉဢႃႈၼႃႇ သိုၵ်းတႆးႁဝ်းၼႃႇ။ ပိူၼ်ႈလႆႈ ပိူၼ်ႈမႃးၸၢမ်းၸီႉၸိမ်တႄႉ ဢူဝ်ႈ ယူႇၼႂ်းဝဵင်းၼႆႉ မၼ်းပဵၼ်ၸိူင်ႉၼႆလူး ၾႆးၾႃႉလႅဝ်ႉ 24 ၸူဝ်ႈမူင်း ႁႅင်းၾူၼ်းလႆႈတဵမ်တီႈယူႇ ပိူၼ်ႈလႆႈ ပိူၼ်ႈၸၢမ်းလႆႈၸီႉၸိမ်ဢႃႈ ပိူၼ်ႈသမ်ႉဝႃႈ ပိူၼ်ႈလႆႈမႃးယူႇႁိုင်ၵေႃႈ ပိူၼ်ႈလႆႈၸၢမ်းလႆႈၸီႉၸိမ်ဢႃႈ တႆးလႆႈၺႃးၶႃႈၼႃႇ။ သိုၵ်းတႆးလႆႈၺႃး ပေႃးၶႂ်ႈလႆႈၵတ်းလႆႈယဵၼ်ၼေႃႈ ၵေႃႈလႅၼ်ႈၵႂႃႇၼွၼ်းဝၢၼ်ႈပၢင်သၢင်း ၼွၼ်းႁူင်းလိုဝ်ႈသဝ်း ၶႅမ်ႉၶႅမ်ႉပၢင်သၢင်း ၼၼ်ႉၵေႃႈ လႅၼ်ႈဢဝ်တၢင်းမိူင်းလႃးႁႄ ထႅင်ႈၵေႃႉၵေႃႈ လႅၼ်ႈမႃးမိူင်းထႆးၼႆႉ ယဝ်ႉယႃႇၶေႇၶႃႇလီငၢမ်းဢႃႈ ဢမ်ႇၶိုတ်းပိူၼ်ႈလႆႈ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈမၼ်းၸႅၵ်ႇဢဵၼ်ႁႅင်းၵၼ်ဝႆႉဢႃႈၼႃႇ။ သိူဝ်သွင်တူဝ်ၼႆႉ ၵေႃႉၼိုင်ႈၼႆႉ မီးႁူဝ်ဝႆႉၼႃႇ ၵေႃႉၼိုင်ႈတႄႉ မီးပႃးတင်းတူဝ်တင်းႁူဝ်မၼ်းသေတႃႉ ၵေႃႉမီးႁူဝ်ၼၼ်ႉ သမ်ႉၸွမ်းယႃႉ ၸႂ်ႈႁိုဝ်ၼႃႇ။ သိူဝ်မီးသွင်တူဝ်ၼၼ်ႉၼေႃႈ သိူဝ်မီးသွင်တူဝ် ၵူၺ်းၵႃႈ တူဝ်ၼိုင်ႈၼႆႉ မၼ်းမီးတူဝ် မီးႁူဝ်ဢႃႈၼေႃႈ။ ထႅင်ႈၽၢႆႇၼႆႉ မီးတင်းတူဝ် မီးတင်းႁူဝ် ၵူၺ်းၵႃႈ ပဵၼ်ဢၼ်ၵၢၼ်ၼွင်ႉႁူၺ်ႈၶႃႈလႄႈ ဢၼ်ၼၼ်ႉ ႁဵတ်းဢဝ်မူတ်းလႄႈၼႃႇ သိုၵ်းတႆးႁဝ်းတင်းသွင်ၽၢႆႇ။ ထၢမ်ဝႃႈ သင်ဝႃႈ ပိူၼ်ႈတိုၵ်းၵၼ်မႃးၼႆ တႃႇတေပေႉ မီးသေၸုမ်း မၼ်းမီးမွၵ်ႈတႃႇႁပ်ႉမိုဝ်းလႆႈ တေႁပ်ႉမိုဝ်းလႆႈလၢႆလိူၼ် တေလႆႈထွႆလႆႈလၢႆ တေလႆႈထွႆလၢႆလွႆ တေလႆႈသုမ်းလၢႆဝၢၼ်ႈ ဢၼ်ၼၼ်ႉ တေႁၼ်ဝႆႉဝႃႈ ၼႃႇ ဝၢၼ်ႈႁဝ်းတေႁၢမ်းၼႆႉ ၵူၼ်းႁဝ်းတေပၢႆႈၼႆႉ ဢၼ်ၼၼ်ႉ တေႁၼ်ဝႆႉတၢင်းၼႃႈ ပေႃးႁဝ်းပႆႇၽွမ်ႉ ပေႃးဝႃႈပဵၼ်သိုၵ်းၸုမ်းလဵဝ်ဢႃႈ တပ်ႉသိုၵ်းႁဝ်းၼႆႉ တပ်ႉသိုၵ်းၸိုင်ႈတႆးၼႆႉ ဢမ်ႇမီးဢၢႆႈၶဵဝ်ဢၢႆႈလၢႆးဢႃႈ ၼႃႇ လူဝ်ႇသႂ်ႇၸိုဝ်ႈဝႃႈ တပ်ႉသိုၵ်းၸိုင်ႈတႆးၼႆၵေႃႈ ဢမ်ႇလူဝ်ႇဝႃႈ ၶူဝ်းၶဵဝ်ၶူဝ်းလၢႆး မႃး RCSS မႃး SSPP သင်ဢႃႈ ၼႃႇ တပ်ႉသိုၵ်းၸိုင်ႈတႆးၼႆႉ သႂ်ႇမႃးလႄႈၶႃႈလူး။ ပေႃးပဵၼ်ၸိူင်ႉၼၼ်ၼႆ သူၸဝ်ႈၶဝ် ဝူၼ်ႉတူၺ်းၶႃႈလႄႈ ႁဝ်းတေၵႅၼ်ႇၶႅင်မႃးၶႃႈႁိုဝ်။ တင်းတင်းတီႈႁဝ်းၵဵပ်းၶွၼ်ႇလႆႈၼမ်ၵႃႈႁိုဝ်၊ ႁဝ်းၵဵပ်းသိုၵ်းလႆႈၼမ်ၵႃႈႁိုဝ်၊ ၵူၼ်းႁဝ်းၵေႃႈ ထၢင်ႇႁၢင်ႈၽႄၸိူဝ်ႉၽႄၶိူဝ်းလႆႈမွၵ်ႈၵႃႈႁိုဝ်။ ပဵၼ်ၽွၼ်းလီတႄႉတႄႉ ၵၢၼ်တီႈဝႃႈ တပ်ႉသိုၵ်းပဵၼ်ၼမ်ႉၼိုင်ႈၸိုင်ႈလဵဝ်ၵၼ် ၼႃႇ။ မၼ်းဢမ်ႇၸႂ်ႈပႃႇတီႇၵၢၼ်မိူင်းၶႃႈလႄႈ၊ ပႃႇတီႇၵၢၼ်မိူင်းတႄႉ မီးလၢႆၸုမ်းၵႃႈယဝ်ႉၶႃႈဢႃႈ ၼႃႇ။ ၸုမ်းလႂ်မီးႁႅင်း ၶဝ်တေၵႂႃႇႁူမ်ႈၼၼ်ႉၵူၺ်း ပႃႇတီႇၵၢၼ်မိူင်းတႄႉ။ ပႃႇတီႇၵၢၼ်မိူင်းတႄႉ ဢမ်ႇဢဝ်ၸိူဝ်ႉၶိူဝ်းႁဝ်းႁၢႆ၊ ဢမ်ႇဢဝ်ၸိူဝ်ႉၶိူဝ်းႁဝ်းတၢႆ၊ ဢမ်ႇဢဝ်ၵူၼ်းႁဝ်းၵွတ်ႇၽၢၼ်လႆႈ ပႃႇတီႇၵၢၼ်မိူင်းၶဝ်ၼၼ်ႉ။ ပဵၵ်ႉသမ်ႉဝႃႈ ၶဝ်မၢင်ၵေႃႉ ၶဝ်ဢမ်ႇလၢတ်ႈၵႂၢမ်းတႆးၵႃႈယဝ်ႉ ၼႃႇ။ ၵူၺ်းၵႃႈ ဢၼ်ပဵၼ်သိုၵ်းႁဝ်းၼႆႉ ၸၢင်ႈဢဝ်ၵူၼ်းႁဝ်းတၢႆ၊ ၸၢင်ႈဢဝ်ၵူၼ်းႁဝ်းပၢႆႈ၊ ၸၢင်ႈဢဝ်ၵူၼ်းႁဝ်းၵွတ်ႇ၊ ၸၢင်ႈဢဝ်ၵူၼ်းႁဝ်းၽၢၼ်၊ ၸၢင်ႈဢဝ်ပိူၼ်ႈမႃးတဵၵ်းတဵင်ၸိူဝ်ႉၶိူဝ်းၼႃႇ။ သိုၵ်းတႆးဢမ်ႇၽွမ်ႉၵၼ် ပဵၼ်ၼမ်ႉၼိုင်ႈၸုမ်းလဵဝ်ၼႆႉ သုမ်းၼမ်တႄႉတႄႉၶႃႈ။ ယႃႇပေထၢင်ႇဝႃႈ ႁဝ်းဢမ်ႇၽွမ်ႉၵၼ်ၼႆ မၼ်းပဵၼ်သင် ႁဵတ်းၽႂ်ႁဵတ်းမၼ်းဢႃႈၼႆ။ ႁဵတ်းၽႂ်ႁဵတ်းမၼ်းၼႆ ႁဝ်းႁဵတ်းမႃးၼႆ ဝၼ်းလီၶိုၼ်းလီ မၼ်းတေၶိုၼ်းမၢင်ႇၶိုၼ်းလီဢႃႈ ၼႃႇ။ ၵႂၢႆးထိုၵ်းၶွင်သွင်တူဝ်ၼၼ်ႉ တွၼ်ႈပဵၼ်မၢၵ်ႇၶမ်းသေလုၵ်ႈ တင်းသွင်ၽၢႆႇၼႆႉ ႁဵတ်းၵႂၢႆးထိုၵ်းႁႂ်ႈ ထွၼ်သၢႆလင်ဝႆႉ ႁဵတ်းၸိူင်ႉၼႆလႄႈ ဝၼ်းလႂ်ဝၼ်းၼိုင်ႈ မၼ်းတိုၼ်းတေလေႃးလွၼ်ႇလဵဝ်ဢႃႈ ၼႃႇ။ မဵဝ်းၵႂၢႆးထိုၵ်းငႃႇၼွင်ႉၼႆႉ ၼႃႇ ဝူဝ်းသူဝ်းၵေႃႈယဝ်ႉဝႃႈ ႁၢင်ႈလေႃႉၽၢၵ်ႇၵၼ်သေတႃႉၵေႃႈယဝ်ႉ မၼ်းတိုၼ်းတေတေႃႇၵၼ်ၶိုၼ်းဢႃႈ။ သိုၵ်းတႆးၵေႃႈမိူၼ်ၵၼ်ဢႃႈ။ ပေႃးမၼ်းမီးသွင်ၸုမ်းၼႆ ၶူဝ်းၶဵဝ်ၵေႃႈသၢင်ႈႁႅင်း ၶူဝ်းလၢႆးၵေႃႈသၢင်ႈႁႅင်း ဝၼ်းလႂ်ဝၼ်းလီမႃး ၵႂႃႇပၢႆႈၺႃးၼႂ်းၼႃႈတီႈၵၼ် ယိုဝ်းၵၼ်မႃး ၼႃႇ။ ပေႃးယိုဝ်းၵၼ်ယဝ်ႉၼႆ ပေႃးၸႂ်ပေႉမႃးၼႆ ၵေႃႈဢဝ်တၢင်ႇမူႇတၢင်ႇၸုမ်းမႃးမၢင်ႇၸွႆႈ ပၢၼ်သိုပ်ႇပၢၼ် ပဵၼ်ၸိူင်ႉၼၼ်ၶႃႈ လုၵ်ႈတႆးႁဝ်း ၼႃႇ။ ၵူႈပွၵ်ႈၵေႃႈ ၸဝ်ႈသိူဝ်ထႅၼ်ႈၵႂႃႇႁူမ်ႈၶႄႇလႅင် ဢၼ်ပဵၼ်ၸဝ်ႈၵွၼ်းၸိူင်း ႁူမ်ႈၶႄႇၽိူၵ်ႇ ၵမ်းလိုၼ်းသုတ်းမႃးမၢင်ႇၵၼ်ၼႃႇ။ ၵမ်းလိုၼ်းသုတ်းမႃးၼႆႉ ၶႄႇၽိူၵ်ႇၵေႃႈ ပိူၼ်ႈမီးမိူင်းၶွင်ပိူၼ်ႈၼေႃႈ၊ ၶႄႇလႅင်ပိူၼ်ႈမီးမိူင်းၶွင်ပိူၼ်ႈၼေႃႈ။ ၸဝ်ႈၶုၼ်သႃႇတၢႆၵႂႃႇႁႄႉ၊ ၸဝ်ႈၵွၼ်းၸိူင်းၵေႃႈတၢႆၵႂႃႇႁႄႉ။ ၸွင်ႇမၼ်းမီးလီသင်မႃးၶႃႈ တွၼ်ႈတႃႇၸိူဝ်ႉၶိူဝ်းတႆးႁဝ်း ဢမ်ႇမီး။ ၵူၺ်းၵႃႈ မၼ်းဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉဢေႃႈ ၼႃႇ။ ဢၼ်ပဵၼ်ၽၢႆႇၸဝ်ႈၶုၼ်သႃႇၵေႃႈ ၵိုတ်းဢၼ်ပဵၼ်ၵႂႃႇပဵၼ်ပျီႇတူႉၸိတ်ႉ ႁဵတ်းၵေႃႉမၢၼ်ႈဢဝ်တေႃႇထိုင်မိူဝ်ႈၼႆႉဢႃႈ။ ၼႃႇ ဢမ်ႇဝႃႈၸဝ်ႈၸၢႆးလူႇၶဝ် ၸဝ်ႈလႅင်းသႂ်ႁိူင်းၼႆၼေႃႈ ၸိုဝ်ႈမူတ်းလႄႈၼေႃႈ ဢမ်ႇဝႃႈပူဝ်ႇမူၼ်းၶဝ် ၼႃႇ ဢမ်ႇဝႃႈမႁႃႇၵျႃႇၶဝ် ၸိူဝ်းၼႆႉ တပႄးၶုၼ်သႃႇမူတ်းဢႃႈ ႁဵတ်းပျီႇတူႉၸိတ်ႉ ႁဵတ်းၵေႃႉမၢၼ်ႈမူတ်းဢႃႈ ၶဝ်လူး ၶဝ်ၸိူဝ်းၼႆႉ ၵူၺ်းၵႃႈ ၶဝ်ၵေႃႈႁဵတ်းတႃႇတႆးႁဝ်း ၵူၺ်းၵႃႈၼေႃႈ ႁဵတ်းတႃႇတႆး ႁဵတ်းတႃႇၶဝ် ႁဵတ်းဢီႈတေႃႈၼႃႇၶႃႈၼေႃႈ ပေႃးဢမ်ႇႁဵတ်းလႃးလႃးၵေႃႈ မၼ်းသမ်ႉတေဢမ်ႇယူႇလႆႈၵေႃႈၼႃႇ ႁဵတ်းၵႂႃႇႁွႆမၼ်းၼႃႇၼေႃႈ ၵမ်းၼႆႉ ဢၼ်ပဵၼ်လုၵ်ႈၼွင်ႉတပႄးၶွင်ၸဝ်ႈၵွၼ်းၸိူင်း ၵိုတ်းၽႂ်လႃႇ မိူဝ်ႈလဵဝ် ၵိုတ်းၸဝ်ႈယွတ်ႈသိုၵ်းၼေႃႈ ဢၼ်ပဵၼ်တပႄးၸဝ်ႈၶုၼ်သႃႇ ၵေႃႈႁႂ်ႈပျီႇတူႉၸိတ်ႉပဵၼ်မူတ်းယဝ်ႉဢႃႈ ၼႃႇ ၶမ်ႈၽွင်ႈ တိုၵ်ႉတေယူႇမႃးၸွမ်းၸဝ်ႈသိုၵ်းၵေႃႈ တေမီးၽွင်ႈဢေႃႈ ႁဝ်းၼေႃႈ ၵမ်ႈၼမ်လႄႈၵေႃႈ ႁႂ်ႈပျီႇတူႉၸိတ်ႉ ဢၼ်ပႆႇၶႂ်ႈပေႃးၸိူင်ႉၼၼ်ၼႃႇ ၵမ်ႈၼမ်ၵေႃႈ ပေႃးၵႂႃႇၼမ်ၼႃႇ မႃးယူႇမိူင်းထႆးလႄႈ ဝႆႉထႆးၵေႃႈၼမ်ၼႃႇ တပႄးၸဝ်ႈၶုၼ်သႃႇ ထၢမ်ဝႃႈလႆႈသင်လႃႇၼႆ ဢၼ်ၸဝ်ႈၶုၼ်သႃႇႁဵတ်းဝႆႉ မၢင်ပိုၼ်ႉတီႈၵေႃႈ တူၵ်းၵႂႃႇပဵၼ်ၶွင်မၢၼ်ႈ မၢင်ပိုၼ်ႉတီႈ တူၵ်းၵႂႃႇပဵၼ်ၶွင်ထႆး ဢၼ်တူၵ်းပဵၼ်ၶွင်တႆးလႆႈၵိုတ်းဢေႇၼႃႇ ၼႃႇ ပေႃးတူၺ်းလႄႈ ဢၼ်ၸဝ်ႈၶုၼ်သႃႇၵေႃႇတင်ႈဝႆႉ တီႈလၵ်းထႆးၼၼ်ႉၼေႃႈ ဝၢၼ်ႈလၵ်းထႆး လၵ်းထႆးၼႆႉ ၼႂ်းမိူင်းထႆးၼႆႉၶႃႈၼႃႇ ပူၼ်ႉၼႃးပႃႇပျၢၵ်ႈမိူဝ်းၼၼ်ႉၼႃႇ ပူၼ်ႉဝၢၼ်ႈၼႃးပႃႇပျၢၵ်ႈမိူဝ်း ပူၼ်ႉမွၵ်ႇၸမ်ပေႇမိူဝ်းၼႃးပႃႇပျၢၵ်ႈ မိူဝ်းမူႇဝၢၼ်ႈလၵ်းထႆးၼေႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈတေႁဵတ်းဝႆႉ ပိုၼ်းၶုၼ်သႃႇမီးႁိမ်းၽင်ႇၼွင် မိူဝ်ႈလဵဝ်ၼႆႉ ပိူၼ်ႈဢဝ်ႁဵတ်းႁူင်းလိုဝ်ႈသဝ်းပႆႇယဝ်ႉၶႃႈလူး ၼႃႇ ပဵၼ်ၶွင်ပိူၼ်ႈမူတ်းဢႃႈ ပဵၼ်ၶႄႇ ပဵၼ်ပီႈၼွင်ႉၶႄႇၶဝ်ၼေႃႈ မၼ်းလႆႈပဵၼ်ၶႄႇၽိူၵ်ႇၶႃႈၼေႃႈ ၶဝ်ၸိူဝ်းၼၼ်ႉၼေႃႈ ၶဝ်ၸိူဝ်းၼၼ်ႉၵေႃႈ ၵမ်းၼႆႉ ပေႃးထႆးၶဝ်မီးပၼ်ႁႃတၢင်းၶွမ်ႇမိဝ်ႇၼိတ်ႉဢၼ်ၼႆႉ ပိူၼ်ႈၵေႃႈဢဝ်ၶဝ်ၸိူဝ်းၼႆႉၶဝ်ႈမႃးတေႃႇသူႈတေႃႇၶွမ်ႇမိဝ်ႇၼိတ်ႉၼႆႉ ၵမ်းၼႆႉ ထႆးၶဝ်ဝႃႈ ၶဝ်ၸိူဝ်းၼႆႉႁဵတ်းၽွၼ်းလီတႃႇမိူင်းထႆးဢႃႈ ထႆးၵေႃႈယုၵ်ႉဝႃႈၶဝ်ပဵၼ်ၵူၼ်းမိူင်းထႆးဢႃႈ ႁဵတ်းဝႆႉထႆးပၼ်ၶဝ်ဢႃႈ မၢင်ၵေႃႉ ဢမ်ႇၶႂ်ႈယူႇမိူင်းထႆးၵေႃႈ မိူဝ်းယူႇထႆးဝၢၼ်ႈ ပဵၼ်ၶႄႇၽိူၵ်ႇထႆးဝၢၼ်ႈမူတ်းၼႃႇ ပိူၼ်ႈလႆႈၵႂႃႇ ၵမ်းၼႆႉ ၸဝ်ႈသိူဝ်ထႅၼ်ႈၵေႃႈ ဢဝ်ၶႄႇလႅင်မႃး ဝၼ်းမိူဝ်ႈလဵဝ်ၼႆႉ ၶႄႇလႅင်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႆဢႃႈ ၸဝ်ႈသိူဝ်ထႅၼ်ႈၵေႃႈ ပေႃးပေႃးသူႈသူႈၼႂ်းၵဵင်းၼႃႇ ၵမ်းၵႂႃႇယၢင်ႇၵုင်ႇ ၵမ်းၵႂႃႇၼေႇပျီႇတေႃႇ ၵမ်းမိူဝ်ႈလဵဝ် မိူဝ်ႈၵူႈပွၵ်ႈၼႆႉ ယူႇဝဵင်းလႃႈသဵဝ်ႈၼေႃႈ ဝၢႆးသေၵူဝ်းၵၢင်ႉမႃးယိုတ်းတဵမ်လႅပ်ႈယူႇ လႅပ်ႈယူႇလၢႆလႅပ်ႈလၢႆပၢႆၼေႃႈ ၸဝ်ႈသိူဝ်ထႅၼ်ႈၵေႃႈၼႃႇ ၵေႃႈမိူဝ်ႈလဵဝ်ၼႆႉ မၢၼ်ႈမိူဝ်းၶိုၼ်းလႆႈၶိုၼ်းၵေႃႈ ထၢင်ႇလႆႈတေၶိုၼ်းလႆႈယူႇၶိုၼ်းၼႆၵေႃႈၼေႃႈ တေဝႃႈ ၵမ်းလိုၼ်းသုတ်းမႃးၼႆႉ တႆးႁဝ်းလႆႈသင်ၶႃႈ ဢၼ်ၵႂႃႇတၢႆ ႁဵတ်းသိုၵ်းၸဝ်ႈၶုၼ်သၢႆ တၢႆၵႂႃႇၵေႃႈ မီးတင်းၼမ်တင်းလၢႆ၊ ႁဵတ်းသိုၵ်းၸဝ်ႈၵွၼ်းၸိူင်း ႁႂ်ႈတိုၵ်းမၢၼ်ႈ တၢႆၵႂႃႇၵေႃႈ မီးတင်းၼမ်တင်းလၢႆ ၼႃႇ။ မိူဝ်ႈလဵဝ် ၶိုၼ်းမႃးႁဵတ်းသိုၵ်းၸဝ်ႈသိုၵ်း ၶိုၼ်းတိုၵ်းၵေႃႈ တၢႆၵႂႃႇတင်းၼမ်တင်းလၢႆ၊ ႁဵတ်းသိုၵ်းၸဝ်ႈသိူဝ်ထႅၼ်ႈၼႆႉ တိုၵ်းသိုၵ်းတၢႆၵႂႃႇၵေႃႈ မီးတင်းၼမ်တင်းလၢႆ၊ ႁဵတ်းသိုၵ်းၸဝ်ႈၶွင်ၽႃႉ တၢႆၵႂႃႇၵေႃႈ မီးတင်းၼမ်တင်းလၢႆ။ ၽိူဝ်ႇတႆးႁဝ်းဝႃႈ မႃးဢဝ်ၵုင်ႇဢဝ်မုၼ်ၼေႃႈ ၶဝ်ၸိူဝ်းၼႆႉ ႁဵတ်းၵၢၼ်တႃႇဝၢၼ်ႈမိူင်းတႆးၼႆႉ ၵႂႃႇတူၺ်းၶူဝ်းၶဵဝ်ၵေႃႈ ႁဵတ်းၵွမ်ႇဝႆႉတင်းၼမ်တင်းလၢႆ။ ၶူဝ်းၶဵဝ်တႄႉ ပႆႇႁၼ်ၵေႃႈၼေႃႈ ၶူဝ်းလၢႆးတႄႉ ႁဵတ်းဝႆႉတီႈမိူင်းပၼ်ႇၼႆႉၼေႃႈ ၵွမ်ႇသိုၵ်းတႆးႁဝ်းၼႆႉ တီႈၽင်လုၵ်ႇၶဝ်ၼၼ်ႉၼႃႇၼေႃႈ ႁဵတ်းပၼ် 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 ၶုမ်ၵူတ်ႉၶွင်ၶဝ်ၼၼ်ႉ ႁဵတ်းဝႆႉပၼ်။ ပေႃးမႃးတူၺ်း ဢဝ်ၵုင်ႇဢဝ်မုၼ်ၼႃႇ သိုၵ်းတႆးၵႄႇၶႅၼ်းမိူဝ်ႈၼႆႉ တီႈၸႂ်ႈလႄႈ မၼ်းတၢႆၼႂ်းမိုဝ်းတႆးႁဝ်းၵၼ်လၢႆလၢႆႁဝ်း မၢၼ်ႈၼႆႉ တၢႆၵေႃႉၶဝ်လူး ႁဝ်းမႃးတူၺ်းၼႂ်းၼၼ်ႉၶႃႈၼႃႇ။ တႄႇဝႃႈ မႃးတူၺ်းၼႂ်းလွင်ႈၶီႈလႅင်ပၵ်းပၼ်ၶဝ် ဢဝ်ၶႅပ်းႁၢင်ႈသႂ်ႇၵၼ် ၶဝ်ႁဵတ်းပၼ်ၶဝ် ဢၼ်ၵိုၵ်းပိုၼ်းၼႆႉ ပေႃးမႃး ပေႃးထၢမ်မႃးတႄႉတႄႉၼႆႉ ၵေႃႉၼႆႉ မၼ်းတၢႆယွၼ်ႉပိူဝ်ႈၽႂ် တၢႆယွၼ်ႉပိူဝ်ႈ SSPP ဢႃႈ တၢႆယွၼ်ႉပိူဝ်ႈတႆးၵၼ်ၼႃႇ။ ႁဝ်းသမ်ႉလႆႈလၢႆတီႈလႃႇ ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်းၼႆႉ လႆႈသေတီႈၶႃႈ။ ၸိူင်ႉၼႆ ႁဝ်းတေၵေႃႈၼႆႉ ႁဝ်းတေပိုၼ်းဢဝ်ၼႆႉ လုၵ်ႈလၢၼ်ႁဝ်းလႆႈၸိုင်ၶႃႈ။ ဢၼ်ၼႆႉ ပိူၼ်ႈဝႃႈ ဢၢႆပိူၼ်ႈၶႃႈ ၵမ်းၼႆႉၼႃႇ ပေႃးတေႁဵတ်းဝႆႉပၼ်ၵေႃႈ သမ်ႉလႆႈ ယွၼ်ႉပိူဝ်ႈၼၼ်လႄႈ ၵူၼ်းၵေႃႉၼႆႉ တၢႆၵႂႃႇၼၼ်ႉ လူဝ်ႇၵိုၵ်းပိုၼ်းဢဝ်။ ၵူၺ်းၵႃႈ ပိုၼ်းၼႃႇ မၼ်းလႆႈတၢႆၵႂႃႇၼၼ်ႉ မၼ်းတႄႉ မၼ်းဝႃႈ ႁဵတ်းၵၢၼ်တႃႇဝၢၼ်ႈမိူင်း ႁႂ်ႈတၢႆၵႂႃႇ ၵူၺ်းၵႃႈ မၼ်းလႆႈတၢႆၼႂ်းမၢၵ်ႇၵွင်ႈတႆးၶိုၼ်းၵူၺ်းၼႃႇ။ တၢႆယွၼ်ႉပိူဝ်ႈတႆးႁဝ်းၼႃႇ ၵၼ်လၢတ်ႈၼဵၼ်းၵွင်ႈသႂ်ႇၵၼ်ၵူၺ်းၶႃႈ။ ပေႃးမႃးႁၼ်ၸိူင်ႉၼႆၼႆ ႁဝ်းလီသေလၢႆၼႃႇ ၼႃႇ။ ပေႃးၵႂႃႇတူၺ်းမိူင်းပိူၼ်ႈၼႆ ပိူၼ်ႈႁဵတ်းဝႆႉ ၵူၼ်းၵိုၵ်းပိုၼ်းပိူၼ်ႈၼႆ ၵႂႃႇတူၺ်းၶႄႇၶဝ်ႁဵတ်းဝႆႉ ၼႂ်းပျႃးတႆးၶဝ်ၼေႃႈ ၼႂ်းဢၼ်တီႈပိုၼ်းၼႆႉ ပိုၼ်းၶဝ်ၼႆႉ ၶဝ်တိုၵ်းပေႉလႆႈတီႈလႂ် ယိုတ်းလႆႈဝဵင်းလႂ် ယိုတ်းလႆႈမိူင်းလႂ်ၼႆ ၶဝ်မီးဝႆႉမူတ်းႁႃႉ ၼႃႇ။ ပေႃးၵႂႃႇတူၺ်းမၢၼ်ႈၼႆၵေႃႈ ၶဝ်ၼႄဝႆႉပိုၼ်းၶွင်ၶဝ် ၶဝ်ယၢမ်ႈတိုၵ်းဢင်းၵိတ်ႉ ယၢမ်ႈတိုၵ်းၵႄႇပၢၼ်ႁႂ်ႈၼႆၵေႃႈ မၢၼ်ႈၶဝ်ၵေႃႈ ပေႃးမႃးတူၺ်းတႆးၼႆ ယၢမ်ႈတိုၵ်းၽႂ်လႃႇၼႆ ၶိုၼ်းတိုၵ်းတႆးတေႃႇတႆး တၢႆၵႂႃႇ ဢဝ်ၵုင်ႇဢဝ်မုၼ်ထႅင်ႈႁႄႉႁဝ်း ၼႃႇ။ မၼ်းတိုၵ်းတႆးတေႃႇတႆး ဢဝ်ၵၼ်တၢႆၼႆႉ ၶူဝ်းၶဵဝ်ၵေႃႈ ၶိုၼ်းလႆႈၵႂႃႇ ဢဝ်ၵုင်ႇဢဝ်မုၼ် ၶိုၼ်းသိုၵ်းၵၼ်ႁၢၼ်ၼၼ်ႉတၢႆၵႂႃႇ။ သိုၵ်းၶူဝ်းလၢႆးၵေႃႈ ၶိုၼ်းလႆႈၵႂႃႇ ဢဝ်ၵုင်ႇဢဝ်မုၼ်ၼႆႉ ဢၼ်သိုၵ်းၵၼ်တၢႆၵႂႃႇ။ ဢဝ်ၵုင်ႇဢဝ်မုၼ်ၸိူင်ႉလႃႇ ဢဝ်ၵုင်ႇဢဝ်မုၼ် တီႈမၼ်းလႆႈတိုၵ်းတႆးတေႃႇတႆးတၢႆၵႂႃႇ။ မၢၼ်ႈၼႆႉ ဢမ်ႇတၢႆသေၵေႃႉၶႃႈၼႃႇ။ ဢၼ်ၼၼ်ႉ မၼ်းလီၸဵပ်းၸႂ်ၶႃႈၼႃႇ လီၽိတ်းၸႂ် လီသေလၢႆ။ ၵူၼ်းႁဝ်းၶႃႈၼိုင်ႈၵေႃႉၼႆႉ တႃႇတေလဵင်ႉယႂ်ႇမႃးၼႆႉ ဢမ်ႇၸႂ်ႈဝႃႈ ယႂ်ႇဝၼ်းမဵတ်ႉၶဝ်ႈ ထဝ်ႈဝၼ်းမဵတ်ႉငႃး ဢမ်ႇၸႂ်ႈဝႃႈ တေယႂ်ႇမႃးလႄႈ ႁဵတ်းၵၢၼ်ပိူၼ်ႈၼႆႉ တၢႆၵႂႃႇ ယွၼ်ႉပိူၼ်ႈၸႂ်ႈ။ မၼ်းယႂ်ႇဝၼ်းမဵတ်ႉၶဝ်ႈ ထဝ်ႈဝၼ်းမဵတ်ႉငႃးၼႆႉ မၼ်းလူဝ်ႇႁဵတ်းမႃးတႃႇၸိူဝ်ႉႁဝ်း ၶိူဝ်းႁဝ်း ၽႅၼ်ႇလိၼ်ႁဝ်း။ သင်ဝႃႈမၼ်းလႆႈမႃးဝဵင်းၼႆႉ လႆႈမႃးဢိူင်ႇၼႆႉ လႆႈမႃးဝၢၼ်ႈၼႆႉ လႆႈဝၢၼ်ႈႁဝ်း မိူင်းႁဝ်း တိုဝ်းလိူဝ်မႃးၼႆတႄႉ မၼ်းတေပဵၼ်ၽွၼ်းလီတႄႉတႄႉၶႃႈ။ ၵူၺ်းၵႃႈ ပၢင်တိုၵ်းဢၼ်ၶူဝ်းၶဵဝ်ၶူဝ်းလၢႆး တၢႆၵႂႃႇၼပ်ႉႁူဝ်ႁဵင်ၵေႃႉမၼ်းၼႆႉ ဢမ်ႇလႆႈသေဝၢၼ်ႈ ဢမ်ႇလႆႈသေဝဵင်း ၵူၼ်းမိူင်းလႆႈပၢႆႈထႅင်ႈဢႃႈ လႆႈသုမ်းဝၢၼ်ႈသုမ်းဝဵင်းႁဝ်းထႅင်ႈဢႃႈ ၼႃႇ။ မိူၼ်ၸိူင်ႉရတ်ႉသျႃး ပိူၼ်ႈၶႂၢၵ်ႈၼႃႈလိၼ်ႁဵတ်းႁိုဝ် ရတ်ႉသျႃးၼႆႉ ၶႂ်ႈၼႃႈလိၼ်ၵႂၢင်ႈမႃးၼႆႉ မၼ်းၵေႃႈယိုတ်းဢဝ်မိူင်းယူႇၶရဵၼ်းမႃးသုၼ်ႇၼိုင်ႈၶႃႈ။ ၶႄႇၼႆႉ ၶႂ်ႈလႆႈၼႃႈလိၼ်ၵႂၢင်ႈမႃးၼႆႉ ဢဝ်ႁႅင်းသိုၵ်းၼႆႉ ၵေႃႈယိုတ်းဢဝ် ဢၼ်ပဵၼ်ထိပႅတ်ႉၶဝ်ဝႃႈၸိူင်ႉၼႆၶႃႈၼေႃႈ၊ သိၼ်းၸဵင်းၶဝ်ဝႃႈၸိူင်ႉၼႆၶႃႈ၊ မၼ်းၵေႃႈယိုတ်းမႃးၶႃႈၼႃႇ။ ယိုတ်းဢဝ်ပႃးမိူင်းတႆးၶႃႈ၊ ၶႄႇၼႆႉ ၶႂ်ႈၼႃႈလိၼ်ၶဝ်ၵႂၢင်ႈၼႆ ၶဝ်ယိုတ်းဢဝ်ၶွင်ပိူၼ်ႈၼႃႇ။ တႆးသမ်ႉ ၶႂ်ႈလႆႈၼႃႈလိၼ်ၵႂၢင်ႈၼႆ ၶိုၼ်းယိုတ်းဢဝ်ၼႂ်းတႆး တႆးတေႃႇတႆးၼင်ႇၵၼ်ၶႃႈ။ ၸွင်ႇမိူၼ်ပိူၼ်ႈၶႃႈ။ ဢွၵ်းဢေႃၵေႃႈ မိူၼ်ပိူၼ်ႈ၊ ပၢႆးဝူၼ်ႉၵေႃႈ မိူၼ်ပိူၼ်ႈ၊ တၢင်းႁူႉၵေႃႈ မိူၼ်ပိူၼ်ႈ၊ လၢႆးႁဵတ်းၵေႃႈ မိူၼ်ပိူၼ်ႈ၊ တိုၼ်းမိူၼ်ပိူၼ်ႈသေမဵဝ်း။ ဢၼ်လီၼႆႉ ဢၼ်လီၼႆႉ လႆႈႁဵတ်းၼႃႇ ၼႃႇ။ ဢၼ်ၼႆႉ ၵူၼ်းလူင်တႆးႁဝ်းၶႃႈ ၽိတ်းယဝ်ႉၽိတ်းထႅင်ႈၶႃႈၼႃႇ ၼႃႇ။ တေႁႂ်ႈတႅမ်ႈပိုၼ်းၼႄလုၵ်ႈလၢၼ်ႁဝ်းၶႃႈ မႃးဢၢၼ်ႇၶႃႈ ဝၼ်းၼၼ်ႉၼႃႇ။ တႆးႁဝ်းၼင်ႇၵၼ် တိုၵ်းၵၼ် ပီၼၼ်ႉလိူၼ်ၼႆႉဝႃႈၼႆ ၶႃႈယုမ်ႇယမ်ဝႃႈ မီးတႆးၵေႃႉလႂ် ၸူမ်းဢၢၼ်ႇၵၼ်လူး ၼႃႇ။ မီးတႆးၵေႃႉလႂ် တီႈလႆႈဢဝ်ၵုင်ႇမုၼ်မၼ်းၶႃႈ။ ၸင်ႇပိူဝ်ႈႁဝ်းၼင်ႇၵၼ် ၶႃႈၵၼ်တၢႆၶႃႈ။ ၵေႃႈလႆႈမိူၼ်ၸိူင်ႉၼင်ႇ ဢိတ်ႇသရေး ဢၢၼ်းၶွၵ်ႈဝၢၼ်ႈၶွၵ်ႈမိူင်းၼႆ သုၼ်ႇၼိုင်ႈ ဢၢၼ်းယိုတ်းဢဝ်မိူင်းလေႇပႃႇၼွၼ်ႇ ၼႃႇ၊ ထႅင်ႈသုၼ်ႇၼိုင်ႈ ယိုတ်းဢဝ်ပႃႇလႅတ်ႉသတၢႆး။ ႁဵတ်းၼႆ မၼ်းတွၼ်ႈတႃႇမိူင်းတေၵႂၢင်ႈမႃး။ ၵမ်းၼႆႉ ႁူဝ်လႅၼ်လိၼ်ပိူၼ်ႈ ပိူၼ်ႈဢဝ်မိူင်းၽႂ်ႁဵတ်းလႃႇၼႆ မိူင်းဢၼ်ၸမ်ႁဝ်းၸိူဝ်းၼၼ်ႉ ပေႃးပဵၼ်ဢူၺ်းလီႁဝ်း ၵႃႉၶၢႆတေႃႇၵၼ်။ ပေႃးပဵၼ်ၽူႈၶဵၼ်ႁဝ်း ႁဝ်းတေလႆႈဢဝ်ႁႅင်းသိုၵ်းၶဝ်ၵႂႃႇ ငၢမ်ႇဝႆႉ ယႃႇၵႃႈလိုပ်ႈမၼ်းၵႂႃႇထႅင်ႈ ႁဝ်းလူဝ်ႇပၵ်းသိုၵ်းၶဝ်ဝႆႉ ၼင်ႇႁိုဝ်တေဢမ်ႇၶဝ်ႈမႃးထၢႆႇတေႃႇမိူင်းႁဝ်းလႆႈၼႆ ပိူၼ်ႈႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇမၢၼ်ႈၶဝ် ဢဝ်မိူၼ်ၸိူင်ႉၼင်ႇၶႄႇဢႃႉ ၶႄႇၼႆႉ ဢမ်ႇၶႂ်ႈတႃဝၼ်းတူၵ်းၶဝ် ဢမ်ႇၶႂ်ႈၵႅဝ်ႈပၢၼ်ၶဝ် ဢမ်ႇၶႂ်ႈဢေႃးသတြေးလီးယႃးၶဝ် ၶဝ်ႈမႃးမီးဢႃႇၼႃႇပႃႇဝႃႇၼႂ်းမိူင်းႁဝ်းၼႆႉ မၼ်းၶၢမ်ႇဢဝ်ႁႅင်း ၶၢမ်ႇဢဝ်ငိုၼ်းဢဝ်တွင်းမၼ်းၼႃႇ ဢဝ်ၵူႈၸိူဝ်ႉၵူႈလွင်ႈ ၺၢၼ်ႇပိင်ႇၺႃႇမၼ်းၼၼ်ႉ ဢဝ်မိူင်းမၢၼ်ႈတင်းပိုၵ်းၼႆႉ ႁဵတ်းပဵၼ်ႁူဝ်လႅၼ်လိၼ်ၶွင်မိူင်းၶႄႇၶႃႈ။ မိူင်းမၢၼ်ႈပႃးတင်းမိူင်းတႆးၶႃႈဝႃႈၼေႃႈ ၸိုဝ်ႈမိူင်းမၢၼ်ႈၼႆႉၵေႃႈ မိူင်းမၢၼ်ႈ မိူင်းၶၢင် မိူင်းတႆး မိူင်းၶျၢင်း ဢဝ်ပဵၼ်ႁူဝ်မိူင်းၶႄႇၶႃႈ။ တႆးႁဝ်းသမ်ႉပႆႇဝႃႈ တေၵႂႃႇလၢမ်းဢဝ်ၼႂ်းမိူင်းယၢင်းလႅင် တေၵႂႃႇဢဝ်ၼႂ်းမိူင်းၶၢင်မႃး တေၵႂႃႇဢဝ်ၼႂ်းမိူင်းမၢၼ်ႈမႃးၼႆ ပႆႇဝႃႈၼႃႇ။ ႁဝ်းၼင်ႇၵၼ် ပေႃးတေတူဝ်ၼႃႈတီႈၵႂႃႇဢိတ်းဢွၼ်ႇၼႆၵေႃႈ ၼႃႈလိၼ်ၵဝ် ၼႃႈလိၼ်မႂ်း ထပ်းသွၼ်ႉၵၼ်။ ဢၼ်ၼႆႉ ၸွင်ႇလၢႆးႁဵၼ်းၸႂ်လၢႆးလုၵ်ႉၽိုၼ်ႉၶႃႈ။ ပိူၼ်ႈလၢတ်ႈဝႆႉဝႃႈ လုၵ်ႉၽိုၼ်ႉမႃး 68 ပီၼႃႇ။ ပိူၼ်ႈလၢတ်ႈဝႆႉၶႅမ်ႉၼႃႇၶႃႈ 68 ပီၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ တႆးႁဝ်းၶႃႈ ဝၼ်းလုၵ်ႈႁဝ်း လူဝ်ႇဝူၼ်ႉတႃႇလုၵ်ႈလၢၼ်ႁဝ်းၶႃႈ။ မိူၼ်ၸိူင်ႉၵူၼ်းၸဝ်ႈၶုၼ်သႃႇၶဝ် ႁဝ်းဝႃႈ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၶဝ် လၢႆလၢႆၸဝ်ႈ လၢႆလၢႆထဝ်ႈၸိူဝ်းၼႆႉ ၶဝ်တၢႆၵႂႃႇၵေႃႈ မၼ်းမုၼ်မုၼ်မၢတ်ႈတူဝ်ဢႃႉ ၼႃႇ။ ၵူၺ်းၵႃႈ မိူဝ်ႈပႆႇတၢႆၼႆႉ လႆႈႁဵတ်းပၼ်လႆႈ ၽႅၼ်ႇလိၼ်ႁဝ်း ၸိူဝ်ႉၶိူဝ်းႁဝ်း တႃႇဝၢၼ်ႈမိူင်းႁဝ်း တႃႇလုၵ်ႈလၢၼ်ၸိူဝ်ႉၶိူဝ်းႁဝ်းၶႃႈ ယူႇၵႂႃႇဝၼ်းၼၼ်ႉၼႃႇ။ ယႃႇပေႁႂ်ႈလႆႈယဵၼ်းၵႂႃႇၼႂ်းၵႄႈၶိူဝ်းပိူၼ်ႈ၊ ယႃႇပေႁႂ်ႈလႆႈပၢႆႈၵႂႃႇၼႂ်းဝၢၼ်ႈမိူင်းပိူၼ်ႈ။ ႁဝ်းမီးၽႅၼ်ႇလိၼ် ႁဝ်းလူဝ်ႇၵႅတ်ႇၶႄၵူၺ်း။ ပိူၼ်ႈၼႆႉ ပိူၼ်ႈမီးၵၼ်ၼႃႇၼႃႇ၊ ပိူၼ်ႈမိူဝ်ႈတၢင်းၼႆႉ ပိူၼ်ႈမႃးႁဵတ်းၶႅၵ်ႇတႆး ပိူၼ်ႈမႃးယူႇၵူၺ်း။ ၵမ်းလိုၼ်းမႃး ပိူၼ်ႈမႃးႁဵတ်းၸဝ်ႈႁိူၼ်းႁဝ်းဢႃႉ ၼႃႇ။ ၸင်ႇဝႃႈ ႁဵတ်းႁိုဝ်လႄႈ ဝၼ်းမိူဝ်ႈၼႆႉၼႃႇ တႆးၼႆႉ သမ်ႉမီးဝႆႉ မွၵ်ႈလူဝ်ႇၵႅတ်ႇၶႄ သမ်ႉဢမ်ႇႁူမ်ႈႁႅင်းၵၼ်လႆႈၼႃႇ။ မၼ်းဢဝ်ၸႂ်မူၸႂ်မႃတီႈလႂ်ဝူၼ်ႉ၊ ဢၢၼ်းဢဝ်ဝၢၼ်ႈဢဝ်မိူင်းတႄႉတႄႉ ဢၢၼ်းၵႅတ်ႇၶႄၸိူဝ်ႉၶိူဝ်းတႄႉတႄႉ။ ယွၼ်ႉပိူဝ်ႈဢၢၼ်းတႃႇၵႅတ်ႇၶႄၸိူဝ်ႉၶိူဝ်းလႄႈ ၸင်ႇလႆႈဢဝ်ၸိူဝ်ႉၶိူဝ်းႁဝ်းမႃးႁဵတ်းသိုၵ်း ဢမ်ႇၸႂ်ႈၶႃႈၼႄႇ။ ယွၼ်ႉပိူဝ်ႈဢၢၼ်းတႃႇတေၵႅတ်ႇၶႄဝၢၼ်ႈမိူင်းႁဝ်းလႄႈ ၸင်ႇၵွႆႈဢဝ်ၵူၼ်းၶိူဝ်းမႃးႁဵတ်းၵူၼ်းသိုၵ်း ဢမ်ႇၸႂ်ႈၶႃႈၼႄႇ။ ဢမ်ႇၸႂ်ႈဝႃႈ ဢၢၼ်းႁဵတ်းပေႃႈၵႃႉၵူၼ်းၶၢႆႁေ ဢၢၼ်းႁဵတ်းၸဝ်ႈၶုတ်းႁႄႈၶုတ်းၽွႆႈ ၶုတ်းၶမ်း တတ်းပႃႇမႆႉႁေလႄႈ မႃးႁဵတ်းသိုၵ်း ပေႃးထႃႈယိူင်းဢၢၼ်းၸိူင်ႉၼႆလႆႈၵေႃႈ ပၼ်ပိူၼ်ႈႁႅင်းဢမ်ႇလီၶႃႈၼႄႇ ၼႃႇ။ ပၢၼ်ၼၼ်ႉ ပိူၼ်ႈမေႃၼၼ်ႉ ႁဵတ်းၵႂႃႇလႃႈ ၼႃႇ။ ၵႂႃႇႁဝ်းၶႃႈ ဢၢၼ်းဢဝ်ဝၢၼ်ႈဢဝ်မိူင်းႁဝ်းၼႆႉ သူၸဝ်ႈတူၺ်းၶႃႈလူး၊ တီႈလႂ်မီးမေႃႇၶမ်း ပိူၼ်ႈမႃးၶုတ်းၵႂႃႇ၊ တီႈလႂ်မီးလွႆသႅင်လူင် ပိူၼ်ႈမႃးၶုတ်းၵႂႃႇ၊ တီႈလႂ်မီးရႄႈထၢတ်ႈရႄႈဢိူတ်ႉ ထၢၼ်ႇႁႄႈထၢၼ်ႇႁိၼ် ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ပိူၼ်ႈဢဝ်ၵႂႃႇ။ တွၼ်ႈၼင်ႇၶမ်းႁဝ်း မႄႈၼမ်ႉၶူင်းၼႆႉ ပိူၼ်ႈၶုတ်းၵႂႃႇ ၼႃႇ၊ ပိူၼ်ႈလူတ်ႇဢဝ်ၵူႈဝၼ်းၵူႈၶိုၼ်းၼႃႇ 24 ၸူဝ်ႈမူင်း ပိူၼ်ႈမၢင်ႇၼႆႉ ၶမ်းၼမ်ႉၶူင်းဢဝ်မူတ်းလႄႈၼႃႇ။ ၸဝ်ႈၸၢင်ႈၵႅတ်ႇၶႄႁႃႉ၊ ၸၢင်ႈၵႅတ်ႇၶႄ တေႃႈတေလႆႈၵိၼ်ၶွၼ်ႇမၼ်းၵႂႃႇဝၼ်းဝၼ်းၼႃႇ။ ၵူၼ်းလူင်ႁဝ်းၵေႃႈ မီးဢမ်ႇပူၼ်ႉလၢႆထဝ်ႈၼေႃႈ၊ မီးဢမ်ႇပူၼ်ႉလၢႆထဝ်ႈၼေႃႈ၊ လၢႆၸဝ်ႈတႄႉ ဝႃႈမီးလၢႆထဝ်ႈၼႃႇ၊ မီးဢမ်ႇပူၼ်ႉလၢႆထဝ်ႈ။ လုၵ်ႈၼွင်ႉတပႄး ဢဝ်လုၵ်ႈလၢၼ်ႁဝ်းၼၼ်ႉ လုၵ်ႈလၢၼ်ၵူၼ်းမိူင်းႁဝ်းၼၼ်ႉ မႃးယူႇၽၢႆႇတႂ်ႈၶႃႈ ၸႂ်ႉၵိၼ်ၶမ်ႈၶမ်ႈၼႂ်ၼႂ်ၶႃႈ။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်း ၵူၼ်းလူင်တႆးႁဝ်း လၢႆၵေႃႉလၢႆၸဝ်ႈၼႆႉ တိုၵ်ႉပဵၼ်ၵႃႈပၢၼ်ဢၼ်ၶႃႈလိပ်းယူႇၶႃႈၼႆႉ ၶဝ်ႁဵတ်းပၼ်တႆးႁဝ်းၼႆႉ ဢဝ်တႆးႁဵတ်းၶႃႈလိပ်းၶဝ်ၶႃႈၼႆႉ။ ၶဝ်ႈၽၵ်းႁုင်လဵင်ႉ သိူဝ်ႈၶူဝ်းသၵ်းမႅင်ႇ ၼႃႇ လူဝ်ႇၵႂႃႇလူဝ်ႇပႆၸွမ်းသူင်ႇ လူဝ်ႇၶဝ်ႈပၢင်တိုၵ်းမႃးၼႆ ႁူမ်ႇလူမ်ႈမၼ်း 24 ၸူဝ်ႈမူင်းထႅင်ႈ ၶဝ်ယင်းပႆႇႁၼ်ၵႃႈၶၼ်ၵူၼ်းမိူင်းႁဝ်းၶႃႈ ၼႃႇ။ တိုၵ်ႉဢဝ်ပုင်ႇဢဝ်ပၢၼ်ႇမႃးၼႆ ၼုင်ႈၶူဝ်းလိူမ်ႈ ယႃႈ ယႃႈတၢင်းၽၢႆႇမၼ်းၵၼ်ၼႃႇ ၵွင်ႈပွတ်းၼဵပ်ႇယႃႈတၢင်းၽၢႆႇမၼ်းၼႆ လူင်းၵျွင်း လူင်းၵႃးမႃးၵေႃႈ ၸၢင်ႈၵၢင်ႈၸွင်ႇပၼ်ၼႆ ၼႃႇ။ လူဝ်ႇၸပ်းတဵၼ်းဢၼ်ၼႆႉၵေႃႈ ပိူၼ်ႈၸပ်းတဵၼ်းပၼ်ၼႆ လူဝ်ႇၵေႃႈယုၵ်ႉမိုဝ်းဝႆႈၵေႃႈလႄႈ ဢၼ်လၢႆးၵူၼ်းလူင်တႆးႁဵတ်းၼႆႉ ၼႃႇလႄႈ ၸဝ်ႈႁေႃၶမ်းမိူင်းပိူၼ်ႈၼၼ်ႉၼႆႉ လၢႆးယူႇလၢႆးၵိၼ် လၢႆးႁဵတ်းလၢႆးသၢင်ႈ ၼႃႇလႄႈ ၸဝ်ႈႁေႃၶမ်းမႃး သမ်ႉဢၢၼ်းဝႃႈပဵၼ်သိုၵ်းလုၵ်ႉၽိုၼ်ႉၼႆ ဝႃႈလၢတ်ႈၼႄပိူၼ်ႈ ၼႃႇ ပဵၼ်သိုၵ်းလုၵ်ႉၽိုၼ်ႉ လုၵ်ႉၽိုၼ်ႉၸိူင်ႉၼႆ ၽိုၼ်ႉသၢႆႉၽိုၼ်ႉၶႂႃ ၽိုၼ်ႉသၢႆႉၽိုၼ်ႉၶႂႃ ၵိင်ႇဢဝ်ၸွမ်းမိူင်းၵုမ်ၼႃႇၼေႃႈ လုၵ်ႉၽိုၼ်ႉတႆးႁဝ်း ၼႃႇ မၼ်းၶိုပ်ႈၼႃႈသေပွၵ်ႈ လိူဝ်သေဝႃႈ ဝၢၼ်ႈႁဝ်းႁၢမ်းၵႂႃႇၵမ်းဝၢၼ်ႈ ဝၢၼ်ႈဝဵင်းႁဝ်းႁၢမ်းၵႂႃႇၵမ်းဝဵင်း ဝဵင်းဢႃႉ ၼႃႇ ဝဵင်းႁဝ်းတႄႉ ဢမ်ႇႁၢမ်းၵႂႃႇ ပိူၼ်ႈဢဝ်ၵႂႃႇၵႃႈႁဝ်းဝႃႈၼေႃႈ ပိူၼ်ႈဢဝ်ၵႂႃႇ ပိူၼ်ႈၵုမ်းၵမ် ပိူၼ်ႈဢုပ်ႉပိူင်ႇ ပိူၼ်ႈတင်ႈပိူင်ပိူၼ်ႈၼေႃႈ လိၵ်ႈပိူၼ်ႈ ပိူၼ်ႈဢဝ်လိၵ်ႈပိူၼ်ႈမႃးပွႆႇ ၵႂၢမ်းပိူၼ်ႈ ပိူၼ်ႈဢဝ်ၵႂၢမ်းပိူၼ်ႈမႃးလၢတ်ႈ ၼႃႇ လုၵ်ႈလၢၼ်ႁဝ်းၵိူတ်ႇမႃး လႆႈၵႂႃႇၶတ်းၸႂ်လၢတ်ႈၵႂၢမ်းပိူၼ်ႈထႅင်ႈၵမ်းၼႆႉ လုၵ်ႈလၢၼ်ႁဝ်းၵိူတ်ႇမႃး ၶတ်းၸႂ်လႆႈႁဵၼ်းလိၵ်ႈသွၼ်ဢဝ်လိၵ်ႈပိူၼ်ႈထႅင်ႈၵမ်းၼႆႉ ၼႃႇ။ လိၵ်ႈတႆးႁဝ်းမေႃဝႆႉတႄႉ မေႃဝႆႉ ဝႆႉၼႂ်းၸႂ်ၵၼ်ၼႃႇ ဝႆႉတူၺ်းၼႂ်းၽူၼ်းၼႆႉ ဝႆႉႁွင်ႉၽဵင်းၵႂၢမ်းၼႆႉ ၼၼ်ႉၼႆႉၵေႃႈ ဢမ်ႇၸႂ်ႈ ၸႂ်ႉတီႈလႂ်ၵေႃႈၼႆႉၼႃႇ။ ၵႂႃႇၼႂ်းၼႃႈတီႈၼႆႉ လိၵ်ႈတႆးပိူၼ်ႈပၼ်တႅမ်ႈလူး၊ ၵႂႃႇၼႂ်းၼႃႈတီႈၶိုၼ်းၼႆႉၵေႃႈ ၶိုၼ်းၼႆႉ လိၵ်ႈတႆးပၼ်ၶိုၼ်းလူးၼႃႇ။ ဢၼ်ႁဝ်းတႅမ်ႈဝႆႉ ပိူၼ်ႈၸွမ်းၽႅတ်ႈဝႆႉၼႆၵေႃႈ လိၵ်ႈပိူၼ်ႈသႂ်ႇယဝ်ႉၼႃႇ ၼႃႇ။ တႆးႁဝ်းတႄႉ ၵႃႈလႆႈမိုဝ်း 10 ၼိဝ်ႉ တၢင်ႇၶီႈမွၼ်ႈၸွမ်ႁူဝ် ၵွင်ႈမူးမီးတီႈလႂ် ထုၼ်ႈၵျႃႉမီးတီႈလႂ် ၸွမ်းသုတ်းတေႃႇ ႁႂ်ႈလႆႈၵတ်းလႆႈယဵၼ်ၼႆ ၵႃႈလႆႈႁဵတ်းၼၼ်ၼႆ ဢမ်ႇၸၢင်ႈပိုင်ႈတပ်ႉသိုၵ်းႁဝ်းၵၼ်ၼႃႇ။ ဢၼ်ၼႆႉ ၵူၼ်းလူင်တႆးႁဝ်း ထုၵ်ႇလီလႆႈပွင်ႇဢဝ် ၽႃႉလုၵ်ႉၽိုၼ်ႉဢၼ်ဝႃႈၼၼ်ႉ 68 ပီၼႆႉ ႁဝ်းပဵၼ်ႁၢဝ်းပၼ်ပိူၼ်ႈ ပဵၼ်ၶူဝ်ၵၢႆႇပၼ်ပိူၼ်ႈၼႃႇ။ တႃႇၸိူဝ်ႉၶိူဝ်းႁဝ်းမီးသင်ၼႆ ပေႃးႁဝ်းမႃးတူၺ်းၼႆ ယွၼ်ႉပိူဝ်ႈၵူၼ်းမိူင်းႁဝ်းၶႃႈၼႆႉ ၵူၼ်းၼုမ်ႇၼႆႉ မၼ်းပၢႆႈဢွၵ်ႇမိူင်းၼမ်ၼႃႇလၢႆလႄႈ ၵူၼ်းၽႄၸိူဝ်ႉၽႄၶိူဝ်းၵေႃႈ ဢေႇမႃးၵူႈဝၼ်း။ ၵမ်းၼႆႉ ၵူၼ်းဢၼ်ၵူႈပွၵ်ႈတႄႉ ၵူၼ်းထဝ်ႈယူႇဝႆႉတၢင်းလင်ၼႃႇ တူၺ်းဝႆႉႁႆႈ တူၺ်းဝႆႉ တူၺ်းထိုင်လုမ်းလႃးႁႆႈၼႃးႁဝ်းဝႆႉၼႃႇ တူၺ်းဝူဝ်းတူၺ်းၵႂၢႆး လုမ်းလႃးဝူဝ်းၵႂၢႆးဝႆႉ ႁၵ်ႉသႃၽႅၼ်ႇလိၼ်ၼႃႇ လိၼ်ႁႆႈသူၼ်ႁႆႈၼႃးဝႆႉၼႆႉ သႂ်ႇသႂ်ႇမႃး ၵူၼ်းၼုမ်ႇၼႆႉ ၵႂႃႇတႄႉ ဢမ်ႇၸၢင်ႈပွၵ်ႈၶိုၼ်းမႃးၼႃႇၼေႃႈ၊ ဢမ်ႇၸၢင်ႈပွၵ်ႈၶိုၼ်းမႃးၼႆ ၵူၼ်းထဝ်ႈၼၼ်ႉၼႃႇ ပႂ်ႉဢမ်ႇၸၢင်ႈၼိုင်ပႂ်ႉၼႃႇၼႃႇ။ မိူဝ်ႈမၼ်းတိုၵ်ႉမီးႁႅင်းတၼ်းတႃၼၼ်ႉ ႁဝ်းဢဝ်ၶိုၼ်းမႃးပႅတ်ႈမၼ်းဢႃႈ။ ၵမ်းၼႆႉ ႁဝ်းၵေႃႈ ဢၼ်မႃးႁႃငိုၼ်းၼႆႉ ၶိုၼ်းပွၵ်ႈမိူဝ်း သိုဝ်ႉဝႆႉလူတ်ႉ သိုဝ်ႉဝႆႉၵႃး သိုဝ်ႉၸၢၵ်ႈထႆၼႃး သိုဝ်ႉထူႉရၵိတ်ႉ ဢၼ်မိူၼ်ပိူၼ်ႈ ပဵင်းပေႃးမိူၼ်ပိူၼ်ႈၼႆႉ ဢၼ်မိူဝ်းယူႇၸွမ်းၶဝ်ၼႆႉ သႂ်ႇသႂ်ႇမႃး ၵမ်းၼႆႉ ဢမ်ႇၸၢင်ႈမိူဝ်း ၵမ်းၼႆႉၼႃႇ ၸၢင်ႈမိူဝ်း ၵမ်းၼႆႉ ဝႃႈၵူၼ်းထဝ်ႈ ဢမ်ႇပႆႁဝ်းလႆႈဢႃႈၼႃႇ ထဝ်ႈလဵဝ်လဵဝ် ၵႂႃႇတၢင်းၼႃႈၵေႃႈ ပႆဢမ်ႇႁွတ်ႈ ၵႂႃႇတၢင်းသူၼ်ၵေႃႈ ဢမ်ႇထိုင်ဢႃႈ ၵမ်းၼႆႉၼႃႇ ၶီႇလူတ်ႉၶီႇၵႃးၵေႃႈ ဢမ်ႇမေႃႁေႃႈၼေႃႈ မေႃၶီႇၸွမ်းပိူၼ်ႈၼႆၼႃႇၼေႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ မႃးယူႇမိူင်းထႆးလႃႈၼႆႉ ပႃးၵၼ်မႃး ၵူၼ်းထဝ်ႈၼႆႉ ပေႃးတဵမ်ၵျွင်း တဵမ်ၵျွင်း ပႂ်ႉတူၺ်းလႄႈ ပေႃးၼႆဝႃႈ ဢၼ်တေမႃးၼႆႉ တီႈလႂ်တီႈမီးမုၼ်ၸဝ်ႈတႆးၼႆႉ ပိူၼ်ႈဢဝ်မုၼ်ၸဝ်ႈတႆးၼႆႉ ႁဵတ်းမဵတ်ႉယေႃႉလေႃႉယိူဝ်ႇၼေႃႈ ႁဝ်းဝႃႈၼေႃႈ။ မုၼ်ၸဝ်ႈတႆးၼႆႉ ႁဵတ်းမဵတ်ႉလေႃႉယိူဝ်ႇ။ ၵျွင်းလႂ်မီးမုၼ်ၸဝ်ႈတႆးၼႆႉ တႆးၵူၼ်းထဝ်ႈၵေႃႈ တေၼွၼ်းၵျွင်းတီႈၼၼ်ႈ၊ ငိုၼ်းတွင်းၵေႃႈ ၶဝ်ႈၵျွင်းၼၼ်ႉၼႃႇ။ ၵူၼ်းၼုမ်ႇမႃး ၵူၼ်းထဝ်ႈမႃး ပိူၼ်ႈဢဝ်မုၼ်ၸဝ်ႈတႆး ပႆမႃးႁေႃးပၼ် ႁဵတ်းမုၼ်ၸဝ်ႈ ဢဝ်မုၼ်ၸဝ်ႈႁဵတ်းမဵတ်ႉယွၵ်ႇၼေႃႈ ႁဵတ်းယိူဝ်ႇယွၵ်ႇပႃၼႃႇ။ ႁဵတ်းသင်လႄႈဝႃႈၼၼ်လႃႇ။ ပေႃးဝႃႈမီးမုၼ်ၸဝ်ႈတႆး ႁေႃးတြႃးတႆးပၼ်ၼႆ တႆးၼႆႉ ၸူမ်းၼႃႇလူးၼႃႇ။ ပေႃးတေလႆႈႁူႉဝႃႈ ၵူၼ်းထဝ်ႈၼၼ်ႉ မၼ်းမႃးၼမ်ၵႃႈႁိုဝ်ၼႆ တဵမ်ၵျွင်း တဵမ်ၵျွင်းၶႃႈ မိူဝ်ႈလဵဝ်။ မၼ်းၵူႈပွၵ်ႈတႄႉ ႁႃၵူၼ်းၼွၼ်းၵျွင်းယႃႇဝႃႈ မိူင်းထႆးၼႆႉၼႃႇ ဢမ်ႇပေႃးသူႈၼွၼ်းၵျွင်း။ ၶွင်ၵူၼ်းၼုမ်ႇၼႆႉ ၵႂႃႇမႃး ၵႂႃႇမႃး မႃးသၢဝ်ၼၢတ်ႈၵၼ် ၶဵင်ႇၵၼ်ၼႆႉ ၵႂႃႇလႄႇၶႃႈလႄႈ လူႇတၢၼ်းၼႆႉ ၼိုင်ႈပီပွၵ်ႈသွင်ပွၵ်ႈ ႁႂ်ႈၼၼ်ႉၵၼ်ၼႆႉ ၵူႈပွၵ်ႈၼေႃႈ။ သႂ်ႇသႂ်ႇမႃး လိုဝ်ႈၸႂ်လႃႇ မိူဝ်ႈလဵဝ် လိူၼ်လပ်းလိူၼ်မူၼ်း ဝၼ်းၽိတ်းႁႂ်ႈၼႆႉ ႁႆႈမုၼ် ၵူၼ်းထဝ်ႈၼႆႉ တဵမ်ၵျွင်း တဵမ်ၵျွင်း မိူဝ်ႈလဵဝ် မိူင်းထႆးၼႆႉ ၵူၼ်းထဝ်ႈတႆးႁဝ်း ဝတ်းဝႆႉၵေႃႈ ပိူၼ်ႈႁဵတ်းပၼ် ၺႃးပိူၼ်ႈလႅၼ်ၵိၼ်ငိုၼ်းထႅင်ႈ ႁဵတ်းပၼ်ဝတ်းၵူၼ်းထဝ်ႈၼႆႉ သဵင်ႈငိုၼ်းၼႆႉၵေႃႈ 700-800 မၢင်ၵေႃႉ သဵင်ႈၵေႃႉ 1,000 2,000 ၸႂ်ႉဢၼ်လႂ် ယွၼ်ႉဝႃႈ ၶဝ်ၵေႃႈ မေႃလိၵ်ႈမေႃလၢႆးၶႃႈလူး ၶဝ်မႃး ပိူၼ်ႈႁဵတ်းပၼ်ဝတ်းၵူၼ်းထဝ်ႈၼႆႉ ၶဝ်ၵေႃႈႁဵတ်း တီႈတႄႉ ပိူၼ်ႈတႅမ်ႈမႃးၼႂ်းဝႂ်မၼ်း ဝႃႈႁိုဝ် ပိူၼ်ႈတႅမ်ႈဝႆႉဝႃႈ ၵူၼ်းႁဵတ်းဝေႇယႃႇဝိတ်ႉၸွင်ႇ ၵူၼ်းႁဵတ်းဝေႇယႃႇဝိတ်ႉၸၼ်ႉၼႂ်းၵျွင်း ၵူၼ်းပတိပတ်ႉထမ်းၼႆႉ ၵူၼ်းႁဵတ်းၵၢၼ်ၵုသူဝ်ႇတၢင်းလီ ပိူၼ်ႈဝႃႈဝႆႉၸိူင်ႉၼၼ်ၵူၺ်း။ တႆးဝႃႈလႆႈၸူမ်းမၼ်းၵေႃႈ ဢွၼ်ၵူၼ်းထဝ်ႈႁဝ်းဢမ်ႇႁူႉၼေႃႈ ဢဝ်ၵူၼ်းၼုမ်ႇၵေႃႈဢမ်ႇဢၢၼ်ႇၸွမ်း ဢမ်ႇဢၢၼ်ႇလႆႈၵၼ်လၢႆးၵေႃႈ ဢဝ်ၵူၼ်းထဝ်ႈၶဝ်ႁဵတ်းၼႆ။ ၵမ်းလိုၼ်းမႃး ၺႃးတမ်ႇရူတ်ႇ မီးဝႂ်ၵူၼ်းထဝ်ႈဝႃႈ ဢဝ်ၵႂႃႇ ၵႂႃႇၺႃးတမ်ႇရူတ်ႇ မၼ်းမီးဝႂ်ၵူၼ်းထဝ်ႈၼႃႇ ၵႂႃႇတူၺ်း မၼ်းပဵၼ်ဝႂ်ၼွၼ်းၵျွင်းႁႂ်ႈၶဝ်လႄႈ မၼ်းပဵၼ်ဝႂ်တႃႇႁဵတ်းဝေႇယႃႇဝိတ်ႉၸၼ်ႉႁႂ်ႈၶဝ်လႄႈ မၼ်းပဵၼ်ဝႂ်တွၼ်ႈတႃႇတေႁဵတ်းၵၢၼ်လူႇၵၢၼ်တၢၼ်းႁႂ်ႈၶဝ်လႄႈ ပိူၼ်ႈႁဵတ်းဢွၵ်ႇပၼ်ၼႃႇ။ ႁဝ်းဢမ်ႇႁူႉဝႃႈၵေႃႈ ဢမ်ႇဢၢၼ်ႇတူၺ်းလိၵ်ႈၼၼ်ႉၼေႃႈ ၵူၺ်းဝႃႈမီးဝတ်းၵူၼ်းထဝ်ႈဢႃႈ ၼႆ ဢွၼ်ၵၼ်လႄႇ ၵမ်းလိုၼ်းမႃးၺႃးတမ်ႇရူတ်ႇ တမ်ႇရူတ်ႇၺွပ်းၵႂႃႇၵူၼ်းထဝ်ႈၵမ်းၼႆႉ ၶႂ်ႈပၼ်ၵူၼ်းထဝ်ႈတုၵ်ႉၶၶဝ်လူး တႃႇသဵင်ႈငိုၼ်းပၼ်ၼႆႉ 10,000 5,000 4,000-5,000 10,000 ၼႆႉ 7,000-8,000 ၼႆႉ ၵႂႃႇသဵင်ႈမႃးၼႆၵေႃႈ ၶိုၼ်းဢဝ်ၵူၼ်းထဝ်ႈမႃးၶိုၼ်းၼႃႇ။ ဝႃႈၵူၼ်းထဝ်ႈၵေႃႈ ၵမ်းၼႆႉ ၺႃးၵိၼ်မႃးၼႆႉ ဢမ်ႇႁတ်းဢွၵ်ႇႁွင်ႈဢွၵ်ႇႁိူၼ်းၼႃႇ ၵမ်းၼႆႉၼႃႇ ယူႇၼႃႇ ၵူၼ်းထဝ်ႈၼႆႉ ပေႃးတၼ်းၵူၼ်းတူၵ်းၶွၵ်ႈဢဝ် ၵမ်းၼႆႉ ၸၢင်ႈၵႂႃႇလႆႈတႄႉတႄႉ ပေႃးလုၵ်ႈလၢၼ်ဢွၼ်ၵႂႃႇ ပေႃးလုၵ်ႈလၢၼ်ဢွၼ်ၵႂႃႇ ၺႃးတမ်ႇရူတ်ႇၶဝ်လူးၼေႃႈ ၼႃႇ ၵူတ်ႇၸႅတ်ႈထတ်းၼႃႇ ၵႃႈလႆႈၵႂႃႇ ၵႃႈၵၢၼ်ၵႃႈၵျွင်း ဢၢႆႈတဵမ်ၵျွင်း တဵမ်ၵျွင်း ၵူၼ်းထဝ်ႈမူတ်းလႄႈ ယွၼ်ႉဝႃႈၶႃႈ ယွၼ်ႉပိူဝ်ႈၵူၼ်းလူင်တႆးႁဝ်း သိုၵ်းတႆးႁဝ်း ၸိူဝ်းႁဵတ်းၵၢၼ်ၵႅတ်ႇၶႄဝၢၼ်ႈမိူင်းႁဝ်းၼႆႉ ဢမ်ႇၽွမ်ႉၵၼ်လႄႈ ဢမ်ႇပဵၼ်ဢၼ်လဵဝ်ၵၼ်လႄႈ ၵူၼ်းထဝ်ႈၵေႃႈလႆႈပၢႆႈ ၵူၼ်းၼုမ်ႇၵေႃႈလႆႈပၢႆႈ မုၼ်ၸဝ်ႈၵေႃႈယင်းလႆႈပၢႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၼပ်ႉသၢင်ႈတူၺ်းလႄႈ သိုၵ်းတႆးဢမ်ႇၽွမ်ႉၵၼ်ဝႃႈၼႆ မၼ်းၽိတ်းလိုၵ်ႉတႄႉတႄႉဝႃႈဝႃႈ ၽိတ်းလေႃးၵလွင်ႈတႄႉတႄႉဝႃႈ ဢၼ်သိုၵ်းတႆးႁဝ်းဢမ်ႇၽွမ်ႉပဵၼ်ၼမ်ႉၼိုင်ႈၸုမ်းလဵဝ်ၵၼ်ၼႃႇ ၼႃႇ ႁဝ်းဢမ်ႇပဵၼ်ၸုမ်းလဵဝ်ၵၼ်ၼႃႇ ဢမ်ႇပဵၼ်တပ်ႉသိုၵ်းလုၵ်ႈလဵဝ်ဢႃႈ။ ၼႂ်းမိူဝ်ႈၵူႈၸၢဝ်းၶိူဝ်းယိပ်းၵွင်ႈၵၢင်ႇၶိုၼ်ႈမႃးတဵမ်မိူင်းဢႃႈ မိူင်းႁိမ်းႁွမ်းႁဝ်းပႆႇမီးၽဝ်ႇၵူႈၶၢဝ်းဢႃႈ ၵူၺ်းၵႃႈသိုၵ်းတႆးႁဝ်းပႆႇပွင်ႇၸႂ် ၵူၼ်းလူင်တႆးႁဝ်းၶႃႈ ႁဝ်းၶႃႈဝႃႈၼႆ ဝႃႈသိုၵ်းတႆးၼႆႉၶႃႈၼႃႇ ၶႃႈဢမ်ႇလႆႈမၢႆထိုင်သိုၵ်းႁၢၼ်ၶႃႈၼႃႇ ၶႃႈမၢႆထိုင်ၵူၼ်းလူင်တႆးယင်းပႆႇပွင်ႇၸႂ် ယင်းတိုၵ်ႉဢဝ်မႃႇၼၼ်ႉၶီႇၶေႃးႁေ လေႃးၽၼ်ႉထူဝ်းႁူဝ်ႁေ တၢင်းၵူၼ်ႇထူဝ်းၼႃႈသေ ပေႃးလၢတ်ႈလႆႈဝႃႈ ၵဝ်ႁဵတ်းၵၢၼ်ဝၢၼ်ႈမိူင်း ၵဝ်ႁဵတ်းၵၢၼ်ဝၢၼ်ႈမိူင်း ၵဝ်ၵႅတ်ႇၶႄၸိူဝ်ႉၶိူဝ်း ၵႅတ်ႇၶႄၸိူဝ်ႉၶိူဝ်းလႄႈၶႃႈ။ လုၵ်ႈလၢင်းၸဝ်ႈၵဝ်ႇၵႂၢမ်းတႆး ပေႃးဢမ်ႇလၢတ်ႈ မၢင်ၵေႃႉဝႃႈ ၵႅတ်ႇၶႄၸိူဝ်ႉၶိူဝ်း ဢဝ်သင်မႃးၵႅတ်ႇၶႄၼႃႇ။ တူဝ်ၸဝ်ႈၵဝ်ႇလၢတ်ႈၵႂၢမ်းတႆး မၢင်ၵေႃႉဢမ်ႇၶႂ်ႈၽဵၼ်ႈဢဝ်ဢႃႈ။ ယင်းဝႃႈ ၵဝ်တေၵႅတ်ႇၶႄၸိူဝ်ႉၶိူဝ်းၵဝ် ၵႅတ်ႇၶႄဝၢၼ်ႈမိူင်းၵဝ် ၼႆ ပိူၼ်ႈႁၢႆၵၼ်မိူင်းႁဝ်းၼႆ ပေႃးၵူၼ်ႇပေႃးပင်း ႁိူၼ်းႁဝ်းၼႆႉ ၵွႆၵႂႃႇဢမ်ႇႁူႉလၢႆပၢၵ်ႇလင်၊ ၵျွင်းႁဝ်းၼႆႉ ၵွႆၵႂႃႇဢမ်ႇႁူႉလၢႆလင်။ ႁဝ်းတေဝႃႈ ၵႅတ်ႇၶႄ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း။ လုၵ်ႈလၢၼ်တႆး ပေႃးမေႃၵႂၢမ်းတႆးၼႃႇ မၢင်ၵေႃႉဝႃႈ တိုၵ်ႉၵႅတ်ႇၶႄ ၽႃႇသႃႇႁဝ်း သႃႇသၼႃႇႁဝ်းယူႇၼႃႇ။ ၸွႆႈတူၺ်းၶႃႈ ၵႅတ်ႇၶႄၼႆလႄႈလႃႇ၊ ၵႅတ်ႇၶႄၸိူဝ်ႉၶိူဝ်းၼႆၵေႃႈ ၸိူဝ်ႉၶိူဝ်းဝႃႈယဵၼ်းဢႃႈ ပဵၼ်ပိူၼ်ႈၼမ်ၼႃႇယဝ်ႉ။ ၵႅတ်ႇၶႄဝၢၼ်ႈမိူင်းၼႆၵေႃႈ ဝၢၼ်ႈမိူင်းမၼ်းပေႃးၵႂႃႇၼမ်ၼႃႇယဝ်ႉၼႃႇ။ ၵႅတ်ႇၶႄသႃႇသၼႃႇၼႆၵေႃႈ သင်ႇၶႃႇၸဝ်ႈၵေႃႈ လႆႈပၢႆႈမူတ်းလၢႆၵျွင်းဢႃႈ။ ၸွႆႈတူၺ်းၶႃႈလူး။ ၽႃႇသႃႇၵႂၢမ်းလၢတ်ႈႁဝ်းၼႆၵေႃႈ ၵႂၢမ်းလၢတ်ႈႁဝ်း မၢင်ၵေႃႉၼႆႉ ပေႃးဢမ်ႇမေႃလၢတ်ႈယဝ်ႉ။ ဢၼ်ဝႃႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ ၸႂ်ႈတႄႉယူႇႁႃႉ။ ၵူၼ်းလူင်တႆး လူဝ်ႇထတ်းတူၺ်းၶႃႈၼႃႇ။ ဢၼ်ဝႃႈ ၶိူဝ်းႁဝ်း ၶိူဝ်းရႃႇၸႃႇ ႁွင်ႉၵူႈပီၵူႈပီၼႃႇ။ လႆႈဝႃႈ ႁွင်ႉၵူႈဝၼ်းၵွၼ်ႇၼႃႇ။ ၶိူဝ်းႁဝ်း ၶိူဝ်းရႃႇၸႃႇ ၸွမ်ပိဝ် သမ်ႉသၢမ်တၢဝ်ႇၼႃႇ ႁွင်ႉၵူႈဝၼ်းၵူႈဝၼ်းၼႃႇ ဢမ်ႇလီဢၢႆၶိုၼ်းၸွမ်ပိဝ်ၶႃႈၼႆႉ။ ဝႃႈႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ်ယူႇတိၵ်းတိၵ်း။ မႃးတူၺ်းၸိူဝ်ႉႁဝ်း ၶိူဝ်းႁဝ်း ၽႅၼ်ႇလိၼ်ႁဝ်းၼႆႉ ပိူၼ်ႈဢဝ်ၵႂႃႇတိၵ်းတိၵ်း တီႈလႂ် မေႃႇငိုၼ်းမေႃႇၶမ်း ပိူၼ်ႈထမ်းၵႂႃႇမူတ်းယဝ်ႉၼႃႇ။ တႆးႁဝ်းၺႃးသင်ၶႃႈၼႃႇ ၺႃးၽုၼ်ႇမူၵ်ႉၵၼ် ပိူၼ်ႈလႅၼ်ႈၵႂႃႇၸွမ်းတၢင်း ဢဝ်ၽုၼ်ႇမူၵ်ႉၽုၵ်ႇသႂ်ႇႁိူၼ်းႁဝ်းဝႆႉ ႁဝ်းၺႃးၼႃႇ။ ပေႃးၶၢဝ်းႁႅင်ႈမႃးၵေႃႈ ၽုၼ်ႇမူၵ်ႉၶွင်ၶႂ်ႈပဵင်းတႃတိၼ်ၼေႃႈ၊ ပေႃးၶၢဝ်းႁိုဝ်မႃးၵေႃႈ လုၵ်ႈၶွင်ၶႂ်ႈပဵင်းႁူဝ်ၶဝ်ႇ။ ဢၼ်ၼႆႉၵေႃႈၼႃႇ ဢၼ်တႆးႁဝ်းၶႃႈလႆႈ ၵူၼ်းလူင်တႆး တေလႆႈၸၢမ်ႇၸီႉၸီႉမိူၼ်ၵဝ်ႇၼေႃႈ။ ၵႂႃႇလႂ်ၵေႃႈ မီးလုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ၵူၼ်းလူင်တႆးႁဝ်းၶႃႈ ၵူႈၸုမ်းၸုမ်းၼႆႉ တိုၵ်ႉဢဝ်ၶိူဝ်းႁဝ်းၼႆႉ ႁဵတ်းထၢတ်ႈလိပ်းဢႃႈ ႁဵတ်းၶႃႈလိပ်းၶႃႈၼေႃႈ။ ပိူၼ်ႈၵႂၢမ်းပိူၼ်ႈတေဝႃႈ ထၢတ်ႈၼၼ်ႉၼႃႇၼေႃႈ ပဵၼ်ၶႃႈလိပ်းဢႃႈ။ ဢဝ်ၵူၼ်းမိူင်းႁဝ်း ဢဝ်ၵူၼ်းသိုၵ်းႁဝ်း ႁဵတ်းၶႃႈလိပ်းဢႃႈၼႃႇ။ ပေႃးယိပ်းတိုဝ်းသမ်ႉဝႃႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢိူၼ်ႈၶဝ်ႁဵတ်းၼႆၼႆႉ ပေႃးလၢတ်ႈၼႄပိူၼ်ႈၼႃႇ ဢၼ်ၼႆႉၽိတ်းဝႆႉ။ ပေႃးဝႃႈၽွမ်ႉၵၼ် ပဵၼ်ၼမ်ႉၼိုင်ႈသဵင်လဵဝ်ၼႆတႄႉ ၶႃႈယုမ်ႇဝႃႈ ၵူၼ်းလူင်တႆး ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၼႆႉ တေၶဝ်ႈယူႇၼႂ်းပိုၼ်းသဵင်ႈၵႃႈၼႆႉ ပိူၼ်ႈတေႁဵတ်းၶုၼ်ႁၢင်ႈမၼ်းဝႆႉ တၢင်းၶဝ်ႈဝဵင်းဢွၵ်ႇဝဵင်း တေမီးဝႆႉၼႃႇ ပိူၼ်ႈတေၼပ်ႉယမ်ၶမ်ၶမ်ၼႆၼႆဢႃႈ။ မိူင်းမၼ်းမီးၶႃႈလူး တူၺ်းၶႃႈလႄႈ မိူင်းထႆးၼႆႉ တင်ႈတႄႇ ၸဝ်ႈၶမ်းပၢၼ်ၼၼ်ႉဝႃႈ ပႃးၼႆႉဝႃႈ ၵေႃႉၼၼ်ႉဝႃႈ ၸဝ်ႈၼႆႉဝႃႈၼႆ ပိူၼ်ႈမီးဝႆႉမူတ်းၶႃႈ။ ၸဵမ်ပိူၼ်ႈႁဵတ်းၶုၼ်ႁၢင်ႈ ၸုၵ်းၸႅၼ်ႇထႅၼ်ႈဝႆႉၶႃႈၼႃႇ ပိူၼ်ႈၼပ်ႉယမ် မႃးတူၺ်းၵူၼ်းလူင်တႆးလူး တေႃႈၵေႃႉလႂ်မႃးႁဵတ်းၸိူင်ႉၼၼ် တေႁဵတ်းႁႂ်ႈတႆးၵူႈၵေႃႉ ပေႃးၼပ်ႉယမ် ႁဵတ်းလႃႈ တေဢဝ်တီႈလႂ်မႃးႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈဝႃႈ ပေႃးၵူၼ်းလူင်တႆးႁဝ်း ႁဵတ်းၵၢၼ်တႆးတႄႉတႄႉတႄႉ ၶိူဝ်းတႆးၼႆႉ တေဢမ်ႇလႆႈၼႃႈလဵၵ်ႉတႃၼွႆႉ ၼႂ်းၵႄႈၵၢင်ပိူၼ်ႈ။ ဢၼ်ယူႇမိူင်းထႆးၵေႃႈႁူႉၼႃႇ ပိူၼ်ႈပေႉၵိၼ်ထဝ်ႈတၢၼ်ႇႁိုဝ် ၼႂ်းမိူင်းထႆးၼႆႉၼႆႉ တႆးႁဝ်းသုမ်းသုၼ်ႇၼႆႉ သုၼ်ႇပဵၼ်ၵႃႈႁိုဝ်ၼႆ ဢၼ်ၶဝ်ယူႇၼႂ်းမိူင်းထႆးၼႆႉ မီးလုမ်းၵပ်းသၢၼ်ထႅင်ႈ ထၢမ်ဝႃႈ ၸွင်ႇၶဝ်ႁူႉ ၶဝ်ႁူႉ ၶဝ်ၵႄႈၶႆသင်ပၼ်လႆႈၶႃႈ။ ပိူၼ်ႈၺွပ်းတႆးႁဝ်းၶႃႈၵႂႃႇၼႃႇ ႁဵတ်းႁၢႆႉလူလၢႆ တင်းၼမ်တင်းလၢႆ ၵႄႈၶႆသင်လႆႈၶႃႈ။ ၵမ်းၼႆႉ တႆးႁဝ်းဢၼ်ဝႃႈယူႇတၢင်းမိူင်းတႆးပွတ်းႁွင်ႇၼႆႉၵေႃႈ မိူင်းၶႄႇၼႆႉ ပဵၼ်ႁိုဝ်ဝႆႉၼႆ ၶိုၼ်းတႆးႁဝ်း ထူပ်းတၢင်းယၢပ်ႇၵႃႈႁိုဝ်ၼႃႇ။ ပိူၼ်ႈဢဝ်ၺွပ်းတူၵ်းၶွၵ်ႈ ပိူၼ်ႈသူင်ႇပွၵ်ႈၼႃႇ။ ပိူၼ်ႈသူင်ႇပွၵ်ႈမႃး ပိူၼ်ႈဢဝ်မႃးၺွပ်းဝႃႈ ႁဵတ်းသိုၵ်းထႅင်ႈၼႆ ၶိုၼ်းၼႃႇ တိုၵ်းၵမ်းလႆႈ ထူဝ်းႁူဝ်ပိူၼ်ႈထႅင်ႈ ၶဝ်ႈတၢင်းထႅင်ႈ တၢႆတၢင်းထႅင်ႈၼေႃႈ။ ပေႃးတၢႆတၢင်း ၵိူတ်ႇတၢင်းၶႃႈၼႃႇ။ ၵိူတ်ႇမႃး ဢမ်ႇတၼ်းၵႃႈႁိုဝ် ဢႃႇယု 8-9 ၶူပ်ႇ ပိူၼ်ႈလႆႈႁဵတ်းသိုၵ်းထႅင်ႈ တၢႆထႅင်ႈပွၵ်ႈဢဝ်ၼႃႇ။ ပႆႇတၢႆတၢင်း ပႆႇတၢႆသၢင်ႈဢဝ် မိူၼ်ၼၼ် တၢႆတၢင်းလိပ်းဢဝ်ၼႃႇ ၼႆႉမႃး ၵႂႃႇယူႇၼႂ်းၵႃႈမိုဝ်းပိူၼ်ႈၼၼ်ႉၶႃႈၼႃႇ။ လိၵ်ႈလၢႆးဢမ်ႇလႆႈႁဵၼ်း တၢင်းႁူႉဢမ်ႇလႆႈႁႃ ပၢႆးပိင်ႇၺႃႇ ပၢႆးပိင်ႇၺႃႇၵေႃႈဢမ်ႇမီး ငိုၼ်းၶမ်းၵေႃႈဢမ်ႇမီးၼႆ ပိူၼ်ႈၸႂ်ႉၼႆၵေႃႈ ဢၼ်ၼႆႉ ဢဝ်ဢသၢၵ်ႈၼႆႉ လႅၵ်ႈၵိၼ်ၶဝ်ႈၵၼ်ဝႃႈၼႆၶႃႈ ပိူဝ်ႈၼႂ်းၵႃႈမိုဝ်းပိူၼ်ႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႂ်ႈၽၢၵ်ႇပၼ် သိုၵ်းတႆးႁဝ်း ၵူၼ်းတႆးႁဝ်း ၵူႈၵေႃႉၵေႃႉၼႃႇ။ ပေႃးဝႃႈသိုၵ်းတႆးႁဝ်း ပဵၼ်ၸုမ်းလဵဝ်ၼႆ တႃႇႁဝ်းတေၸင်းၵၼ်ဝႃႈ ၶူဝ်းၶဵဝ်ၶူဝ်းလၢႆး ဢမ်ႇမီးဢႃႈ။ တႃႇဝႃႈပိူၼ်ႈတေမႃးပေႉၵိၼ်ႁဝ်းဝႃႈ သူယူႇၼႂ်းၼႃႈတီႈႁဝ်း တေလႆႈႁဵတ်းၸွမ်းႁဝ်း၊ သူယူႇၼႂ်းၼႃႈတီႈႁဝ်း တေလႆႈႁဵတ်းပၼ်ၵၢၼ်ႁဝ်းၼႆ ပိူၼ်ႈတေဢမ်ႇႁတ်းၸႂ်ႉၵိၼ်ႁဝ်း ထိုင်တၢၼ်ႇၼၼ်ႉၼေႃႈ။ ဝၼ်းမိူဝ်ႈလဵဝ်ၼႆႉ ၼႃးႁဝ်း တူင်ႇယႂ်ႇတူင်ႇလူင် ပိူၼ်ႈၶႂ်ႈယိုတ်းဢဝ်တီႈလႂ်ၵေႃႈလႆႈၼႃႇ၊ ႁႆႈႁဝ်း သူၼ်ႁဝ်း တီႈလႂ် ပိူၼ်ႈၶႂ်ႈလႆႈ ပိူၼ်ႈဢဝ်ၵႂႃႇ။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈသိူဝ်ႁဝ်း ဢၼ်မိူဝ်ႈလဵဝ်ၼႆႉ ဝႃႈသိူဝ်ၼႆႉ မၼ်းမီးသဵင်ႁွင်ႉလၢႆလၢႆၵူၺ်းဝႃႈၼႃႇ၊ ဢမ်ႇႁတ်းဢွၵ်ႇမႃးႁႃလႄႇဢႃႈ၊ ဢမ်ႇႁတ်းဢွၵ်ႇမႃးလိုပ်ႈၼိူဝ်ႉဢႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၵမ်းလိုၼ်းမႃး လႆႈၶူပ်းၵိၼ်လုၵ်ႈၶိုၼ်းၵူၺ်း သိူဝ်တူဝ်ၼၼ်ႉ။ ပေႃးဝႃႈၸၢင်ႈၶူပ်းၵိၼ်လုၵ်ႈဢဝ်ၵေႃႈ မၼ်းၵေႃႈတၢႆၼႂ်းထမ်ႈၵေႃႈလဵဝ် မၼ်းၵေႃႈယူႇၼႂ်းထမ်ႈ ႁွင်ႉဢူတ်ႇ ဢူတ်ႇၵေႃႈလဵဝ် မၼ်းၵေႃႈဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉၵေႃႈ ၵူၼ်းလူင်တႆးႁဝ်းၵေႃႈ မိူၼ်ၼင်ႇသိူဝ်ထဝ်ႈၼၼ်ႉ ၼဵပ်ႉၵေႃႈဢမ်ႇမီး ငႃးၵေႃႈဢမ်ႇမီး ဢမ်ႇမီးၽႂ်ၵူဝ်ၵိၼ်ယဝ်ႉၼႃႇ။ ထႅင်ႈဢိတ်းၵေႃႈ တေႁၢင်ႈႁႅၼ်းသိုၵ်းဢႃႈၼႆႉ ပိူၼ်ႈၸႂ်ႉၵႂႃႇတိုၵ်းတၢင်းလႂ်ၵေႃႈ လႆႈလႅၼ်ႈၸွမ်းၵူၼ်းယဝ်ႉ။ ပေႃးဢမ်ႇၵႂႃႇၵေႃႈ သူမႃးၼႂ်းၼႃႈတီႈႁဝ်း သူပူၼ်ႉပႅၼ်ႁဝ်း ပိူၼ်ႈတေႁႃလၢႆးတၢင်းၽိတ်းၶွင်ပေႃးၼႆၵေႃႈ ယိုဝ်းပႅတ်ႈႁဝ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၶႂ်ႈႁႂ်ႈၵူၼ်းလူင်တႆးႁဝ်း ဝူၼ်ႉတူၺ်းလိုၵ်ႉလိုၵ်ႉ ဝူၼ်ႉတူၺ်းယၢဝ်းယၢဝ်း တႃႇၶၢဝ်းတၢင်းၼႃႈ လုၵ်ႈလၢၼ်ႁဝ်းၶႃႈၼႃႇ ႁႂ်ႈပဵၼ်တႆးယူႇဝၼ်းယင်းၶမ်ႈ ႁႂ်ႈပဵၼ်ၵူၼ်းၵိုၵ်းပိုၼ်း ၵူၼ်းၵိုၵ်းပိုၼ်း ၵူၼ်းၵိုၵ်းမိူင်း မိူၼ်ပိူၼ်ႈၼၼ်ႉၼႆႉ တပ်ႉသိုၵ်းတႆးမၼ်း ထိုင်ၵႃႈပၢၼ်မၼ်း လူဝ်ႇပဵၼ်တပ်ႉသိုၵ်းလုၵ်ႈလဵဝ်ၵူၺ်းၼႃႇ။ ၽွမ်ႉၵၼ် ၽွမ်ႉမႃးလႆႈၶႃႈလူး ၸုမ်းပႆႇပဵၼ်ဢၼ်လဵဝ်ၼႃႇ ပဵၼ်လဵဝ်ပုပ်ႉဢဝ်ၼႃႇတႄႉ ၸုမ်းလႂ်ဢမ်ႇၽွမ်ႉ ၽဵဝ်ႈပႅတ်ႈလႄႈၼႃႇ။ ၸုမ်းလႂ်တီႈဢမ်ႇၶႂ်ႈႁူမ်ႈပိူၼ်ႈ မၢင်ဝႆႉလႄႈၼႃႇ။ ၸုမ်းလဵၵ်ႉၸုမ်းလွၵ်ႉ ယႃႇႁႂ်ႈမီး ပဵၼ်ၸုမ်းယႂ်ႇယႂ်ႇသေလႄႈ ယႃႇပေႁႂ်ႈမၼ်းၵိူတ်ႇၶိုၼ်ႈ ၸုမ်းဢွၼ်ႇၸုမ်းယဵတ်ႉၼႃႇ။ ၸုမ်းလႂ်ႁၵ်းလင် မၢင်ဝႆႉလႄႈ ပေႃးႁဝ်းၵႅၼ်ႇၶႅင်ႁႅင်းယႂ်ႇၼႆ ၽႂ်တိုၼ်းတေဢမ်ႇႁတ်းမႃးၶီႇၶေႃးတႆးဢႃႈၼႃႇ၊ ၽႂ်တေဢမ်ႇႁတ်းယဵပ်ႇႁူဝ်တႆးၶႃႈ။ ဝၼ်းမိူဝ်ႈၼႆႉ ဢမ်ႇမီးၽႂ်သၢင်ႈၵိၼ်တႆးၼႃႇ။ မိူဝ်ႈၵူႈပွၵ်ႈတႄႉ တႆးၼႆႉ ပိူၼ်ႈယိၼ်းၸိုဝ်ႈငၢႆႈ ပေႃးၵူဝ်ၶႃႈ၊ မိူၼ်ၸိူင်ႉသိူဝ် ယိၼ်းသဵင်ႁွင်ႉ ပေႃးၵူဝ် ၵူႈပွၵ်ႈၼႆႉၼႃႇ။ မိူဝ်ႈလဵဝ်ၼႆႉ ပေႃးယိၼ်းသဵင်သိူဝ်ႁွင်ႉ ႁွင်ႉတင်းလၢႆၼႆႉ ပိူၼ်ႈထၢမ်ထႅင်ႈၼႃႇ၊ ပိူၼ်ႈႁႃတၢင်း ပိူၼ်ႈႁႃဝႃႈ မၼ်းႁွင်ႉတီႈလႂ်၊ ပိူၼ်ႈၸိူဝ်းပိူၼ်ႈၵူဝ်မၼ်းၶႃႈ၊ ပိူၼ်ႈတေၵႂႃႇလၢၵ်ႈၶေႃးမႃးႁဵတ်းၼိူဝ်ႉၶႃႈ။ မၼ်းမိူၼ်ၸိူင်ႉၼၼ်ၵူၺ်းၶႃႈၼႃႇ။ ၼၼ်ႉပဵၼ်ၸိူင်ႉၼၼ်လႄႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးၶႃႈ။ ထိုင်ၵၢပ်ႈပၢၼ်မႃးယဝ်ႉၼေႃႈ ပီ 2026 ယဝ်ႉၼႆႉ ႁဝ်းတေၼပ်ႉၵႂႃႇႁႂ်ႈၼႆ တီႈၵႂႃႇဢဝ်ၵႂႃႇမုၼ်ၵႂႃႇတီႈၶႃႈၼႆႉ တပ်ႉသိုၵ်းၶဝ်ၼႆႉ 68 69 70 ဝၼ်းၵႂႃႇတီႈၶႃႈၼႆႉၼႃႇ။ ၵမ်းဝႃႈ ဝၼ်းၸိူဝ်ႉၸၢတ်ႈဝႃႈ ဝၼ်းလုၵ်ႉၽိုၼ်ႉဝႃႈ ဝၼ်းဢၼ်ၼၼ်ႉဝႃႈ ဝၼ်းဢၼ်ၼႆႉ ဝၼ်းၵေႃႇတင်ႈတပ်ႉသိုၵ်းၶဝ်ဝႃႈ ဝၼ်းၵိူတ်ႇတပ်ႉသိုၵ်းၶဝ်ဝႃႈၼႆႉ ၼပ်ႉဢဝ်ၶၢဝ်းပီယၢဝ်းၶၢဝ်းႁိုင်ဢႃႈ တီႈၶႃႈၼႆႉ ဢမ်ႇတူမ်ႈမီးသင်မႃးၼႆ ၽႅၼ်ႇလိၼ်ၼႆႉ ပိူၼ်ႈဢဝ်ၵႂႃႇတီႈၶႃႈၼႆႉ။ တၢင်းၼႃႈၼႆႉ တပ်ႉသိုၵ်းဢၼ်တေႁႅင်းယႂ်ႇမႃးသေလႄႈ ၶႂၢၵ်ႈၼႃႈလိၼ်မႃးထႅင်ႈ တီႈတႄႉဝႃႈၼႆႉ တေပဵၼ်တပ်ႉသိုၵ်း MNDAA ၵူဝ်းၵၢင်ႉ ဢၼ်ၼၼ်ႉၵေႃႈ လိၵ်ႈၾၢင်ႉတီႈတႄႉၶႃႈ ၵူၼ်းမိူင်းတႆးၶႃႈ။ ဢၼ်ၼၼ်ႉမၼ်းပဵၼ်တူဝ်တႅၼ်းၶွင်ၶႄႇၵမ်းသိုဝ်ႈၶႃႈၼႃႇ။ ၶႄႇၵေႃႈ တေပွႆႇႁႂ်ႈၶဝ်ၸိူဝ်းၼႆႉ ႁဵတ်းၵၢၼ်ၼႃႈတီႈၵႂၢင်ႈၶႂၢင် မီးႁႅင်းငိုၼ်း မီးႁႅင်းၵွင်ႈ မီးႁႅင်းၵူၼ်း မီးႁႅင်းသိုၵ်း ပေႃးတိုၵ်းမႃးၼႆ ၶဝ်ဢမ်ႇၸႂ်ႈၵႂႃႇတိုၵ်းမၢၼ်ႈ တေတိုၵ်းတႆးၶႃႈ ဝၼ်းတၢင်းၼႃႈမႃးၼႃႇ။ ဢၼ်ၼႆႉၵေႃႈ ၽၢၵ်ႇပၼ်သိုၵ်းတႆးၶႃႈ ဢၼ်ဝႃႈႁဝ်းလူဝ်ႇႁဵတ်းၵေႃႉၵၼ်ဢေႃႈ လူဝ်ႇပဵၼ်ဢူၺ်းလီၵၼ်ဢေႃႈ ၸႂ်ႈဢေႃႈ လူဝ်ႇပဵၼ်ဢူၺ်းလီၵၼ် ၵူၺ်းၵႃႈ ဢွၼ်တၢင်းသုတ်းတႄႉ ႁဝ်းလူဝ်ႇပဵၼ်ၼိူဝ်ႉလိူတ်ႈလဵဝ်ၼႆႉ ၽွမ်ႉၵၼ်ဢွၼ်တၢင်းၵွၼ်ႇ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈသေၵမ်း တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ ၵဵဝ်ႇၶွင်ႈလွင်ႈၵၢၼ်သိုၵ်း ဢၼ်ၼၼ်ႉမၼ်းလမ်ႇလွင်ႈတွၼ်ႈတႃႇတႆးတႄႉတႄႉၼႆ ၶႃႈၶႂ်ႈတႆးႁဝ်းၶႃႈ ဝူၼ်ႉၶွပ်ႈထိုင်တႄႉတႄႉဝႃႈ ဢမ်ႇဝႃႈႁဝ်းၶႃႈယူႇမိူင်းထႆးၵေႃႈယဝ်ႉ ၵႃႈယူႇၵႃႈမၼ်း ၵႃႈယူႇယၢပ်ႇၵႂႃႇတႄႉ မိူင်းထႆးၵေႃႈမိူၼ်ၵၼ် မိူင်းၶႄႇၵေႃႈမိူၼ်ၼၼ်ၼေႃႈ တၢင်းၼင်ႇဢမေႇရိၵၢၼ်ႇ လူင်ယင်းလႅၵ်ႈလၢႆႈၶႃႈၼႃႇ။ မိူင်းဢမေႇရိၵၢၼ်ႇၼႆႉ ၵူႈပွၵ်ႈၼႆႉ ပေႃးၵႂႃႇယူႇမိူင်းဢမေႇရိၵၢၼ်ႇ 9 ပီ 10 ပီ ၶဝ်ပၼ်ဝႆႉမိူင်းဢမေႇရိၵၢၼ်ႇ။ မိူဝ်ႈလဵဝ်ၼႆႉ ၵိူတ်ႇၼႂ်းမိူင်းၶဝ် ၶဝ်ယင်းဢမ်ႇၶႂ်ႈပၼ်ထႅင်ႈၼႃႇ။ မိူဝ်ႈလဵဝ်ၼႆႉ မိူင်းထႆးၵေႃႈ ၶႂ်ႈႁႃလွၵ်းႁႃလၢႆးမၼ်းၼေႃႈ မၼ်းၵေႃႈယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဝ်းမီးၽႅၼ်ႇလိၼ်ၵိူတ်ႇ ႁဝ်းမီးတီႈယူႇတၼ်းသဝ်းၼႆႉ ႁဝ်းလူဝ်ႇၵႅတ်ႇၶႄႁႄႉၵင်ႈမၼ်းၵူၺ်းၼႆ။ ဢၼ်ၼၼ်ႉယူႇတီႈသိုၵ်းတႆးႁဝ်းၶႃႈ ၵူၼ်းလူင်တႆးႁဝ်းၶႃႈ တေၽွမ်ႉၵၼ်မိူဝ်ႈလႂ် တေပဵၼ်ၼမ်ႉၼိုင်ႈသဵင်လဵဝ်ၵၼ်မိူဝ်ႈလႂ် တေပဵၼ်တပ်ႉသိုၵ်းၸုမ်းလဵဝ်မိူဝ်ႈလႂ်ၼႆ ဢၼ်ၼၼ်ႉပဵၼ်တၢင်းမုင်ႈမွင်းလူင်သုင်သုတ်း တွၼ်ႈတႃႇၶိူဝ်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ ၵူႈတီႈၵူႈတၢင်းၼႆ။ ဢၼ်ၼၼ်ႉၵေႃႈ ယွၼ်းလႆႈၽၢၵ်ႇထိုင်ၵူၼ်းလူင်ၶႃႈ ဢဝ်ႁူငိုၼ်းႁူၶမ်းသေ ထွမ်ႇတူၺ်းလီလီ ဝူၼ်ႉထတ်းသၢင်တူၺ်းလီလီ တူၺ်းငဝ်းလၢႆးပၢၼ်ၼႃႈပၢၼ်လင်လီလီၼႆ ႁႂ်ႈပဵၼ်တွၼ်ႈသွၼ် ႁႂ်ႈဢွၼ်လီၵႂႃႇမိူဝ်းၼႃႈသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈၶႃႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႆႉ ပေႃးလၢတ်ႈလွင်ႈတႆးၼႆႉ မၼ်းယၢဝ်းၼႃႇၼေႃႈ။ ၵူၺ်းၵႃႈဝႃႈ လၢတ်ႈယၢဝ်းတႄႉၼႆႉၵေႃႈယၢဝ်း ပေႃးဝႃႈမၼ်းၵူၼ်းလူင်ႁဝ်းၶႃႈ ဢမ်ႇႁဵတ်းသင်ၼႆၵေႃႈ မၼ်းၵေႃႈယၢဝ်းလၢႆလၢႆ လၢတ်ႈဢဝ်လိၼ်ႉယၢဝ်း ပေႃးတၼ်းလိၼ်ႉၸၢင်ႉၵေႃႈ မၼ်းႁဵတ်းသင်လႆႈၼႃႇ။ ၵူၺ်းၵႃႈ ပေႃးဝႃႈၵူၼ်းလူင်ႁဝ်း ဝႆႉၵႃႈၶၼ်ၽႅၼ်ႇလိၼ်ႁဝ်း ဝႆႉၵႃႈၶၼ်ဝၢၼ်ႈမိူင်းႁဝ်း ဝႆႉၵႃႈၶၼ်ၵူၼ်းမိူင်းႁဝ်းတႄႉတႄႉၼႆတႄႉ မၼ်းမီးသဵၼ်ႈတၢင်းလိူၵ်ႈလၢႆတၢင်းယဝ်ႉ တႃႇတႆးႁဝ်းၶႃႈ မီးတၢင်းလဵဝ်ၵူၺ်း။ ဢၼ်ၼၼ်ႉၵေႃႈ ပဵၼ်တပ်ႉသိုၵ်းလုၵ်ႈလဵဝ် တီႈႁဝ်းၶႃႈတေလႆႈႁၼ် ဢၼ်ဝႃႈသိူဝ်တေႁွင်ႉယဝ်ႉၼႆ မၼ်းတေႁွင်ႉမိူၼ်ၼၼ်ၶႃႈၼႃႇ။ ၵူၺ်းၵႃႈ ပေႃးယင်းတိုၵ်ႉဝႃႈ ၸုမ်းၵဝ်ၸုမ်းမႂ်း တီႈၵဝ်ၼႃႈတီႈမႂ်း တပ်ႉၵဝ်တပ်ႉမႂ်းတႄႉ ဢၼ်ၼၼ်ႉတႄႉၵေႃႈ ပေႃးသေမိူဝ်းႁိူၼ်းၵႂႃႇ ဢၢင်ႈၽႂ်ဢၢင်ႈမၼ်း ဢၼ်ၼၼ်ႉၵေႃႈ ပႅတ်ႈသေၵူဝ်းသိုၵ်းသေလႄႈ ပၢႆႈၵႂႃႇယူႇတၢင်းဝၢၼ်ႈတၢင်းမိူင်းၵေႃႈ ဢမ်ႇမီးၽႂ်သေလၢႆၼႆၶႃႈၼေႃႈ။ မႂ်ႇသုင်ၵၼ်သေၵမ်းၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။